ပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ ႁႄႈလိၼ်ၼႂ်းမိူင်းႁူမ်ႈတုမ် လႄႈ ၸိုင်ႈမိူင်းဢူၺ်းလီႁိမ်းႁွမ်း ၼႆၼၼ်ႉၶႃႈဢေႃႈ။ လွင်ႈၼႆႉ ၽူၺ်းၼုမ်ႇၵဵပ်းႁွမ်တွမ်တႅမ်ႈသေ ႁၢႆးငၢၼ်းဝႆႉၶႃႈဢေႃႈ။ ႁႄႈလိၼ်ၼႆႉ ပဵၼ်ၶူဝ်းၶွင်ဢၼ်ၸႂ်ႉတိုဝ်းၼႂ်းၶၵ်ႉၵၢၼ် ၶူင်သၢင်ႈဢွၵ်ႇၾူၼ်း၊ လူတ်ႉၵႃးၾႆးၾႃႉ EV၊ ၶွမ်ႇပိဝ်ႇတိူဝ်ႇ၊ မၢႆႇၶရူဝ်ႇၾူၼ်း၊ ၶိူင်ႈဢီႇလႅၵ်ႉထရူဝ်ႇၼိၵ်ႉ ၵူႈသႅၼ်းသႅၼ်းလႄႈ လႆႈဝႃႈပဵၼ်တူဝ်လမ်ႇလွင်ႈလူင် တွၼ်ႈတႃႇၵႃႈပၢၼ် AI ယၢမ်းလဵဝ် ပဵၼ်ၶိူင်ႈတီႈဢမ်ႇမီးဢမ်ႇပဵၼ်ၼၼ်ႉယဝ်ႉ။ ၼွၵ်ႈလိူဝ်ဢဝ်ၸႂ်ႉတိုဝ်းၼႂ်းပၢၼ် AI ယၢမ်းလဵဝ်ပဵၼ်လၵ်းယဝ်ႉ ႁႄႈလိၼ်ၼႆႉ ပဵၼ်ၶူဝ်းၵုၼ်ႇဢၼ်ဢဝ်ၸႂ်ႉတိုဝ်းလႆႈပႃး ၼႂ်းၵၢၼ်ၶူင်သၢင်ႈႁဵတ်းဢွၵ်ႇၾႆးၾႃႉ လူၺ်ႈသၢႆလူမ်း၊ ၸႂ်ႉတိုဝ်းလႆႈၼႂ်းၶၵ်ႉၵၢၼ်ႁဵတ်းဢွၵ်ႇၶိူင်ႈၵွင်ႈၵၢင်ႇ ၶူဝ်းသိုၵ်း ၵူႈလွင်ႈလွင်ႈထႅင်ႈလူးၵွၼ်ႇ။ ယၢမ်းလဵဝ် မိူင်းၶႄႇၼႆႉ ပဵၼ်ၸိုင်ႈမိူင်းဢၼ်ၵုမ်းၵမ်ဝႆႉ လေႃးၵၢတ်ႇၵႃႉၶၢႆႁႄႈလိၼ်ပဵၼ်လၵ်း။ ပေႃးတူၺ်းၼႂ်းသဵၼ်ႈမၢႆ ၵၢၼ်ႁဵတ်းဢွၵ်ႇၶူဝ်းႁႄႈတိုၼ်းလၢင်းလုမ်ႈၾႃႉ ဢၼ်မီးဝႆႉၼၼ်ႉၵေႃႈ မိူင်းၶႄႇၼႆႉ ပဵၼ်ဝႆႉထီႉၼိုင်ႈ။ မိူင်းၶႄႇၼႆႉ ႁဵတ်းဢွၵ်ႇၼမ်ၵူႈပီ၊ 1 ပီၼႆႉ တင်းၼမ်မီးမွၵ်ႈ 270,000 တၼ်ႇ။ ၵၢၼ်ၶုတ်းဢဝ်ၶူဝ်းႁႄႈတိုၼ်းလၢင်းၼႂ်းလုမ်ႈၾႃႉ မွၵ်ႈ 70% ၼႆႉ မိူင်းၶႄႇသုမ်ႇငမ်းဝႆႉသေ ပဵၼ်ၸိုင်ႈမိူင်းဢၼ်မီးႁူင်းၸၢၵ်ႈၶတ်းလိူၵ်ႈ တၢၼ်ႉသဵၼ်ႇသယုင်ႇ ၶူဝ်းႁႄႈတိုၼ်းလၢင်း ၼမ်လိူဝ်ပိူၼ်ႈသုတ်းၵေႃႈဝႃႈလႆႈ။ ၸိုင်ႈမိူင်းတၢင်ႇမိူင်းၵေႃႈ ၶတ်းၸႂ်ႁႃလႄႈ ႁဵတ်းဢွၵ်ႇႁႄႈလိၼ်ႁႂ်ႈၼမ်လိူဝ်ၵဝ်ႇယူႇႁင်းၽႂ်မၼ်း။ မိူင်းဢမေႇရိၵၢၼ်ႇၼႆႉ ႁဵတ်းဢွၵ်ႇလႆႈႁႄႈလိၼ် 45,000 တၼ်ႇၵူႈပီဝႆႉလႄႈ ပဵၼ်ဝႆႉထီႉသွင်ၼႂ်းလုမ်ႈၾႃႉ။ မိူင်းဢမေႇရိၵၢၼ်ႇၼႆႉ လုၵ်ႉတီႈ Mountain Pass ၶႄႇလီႇၾေႃးၼီးယႃးသေ ႁဵတ်းဢွၵ်ႇပဵၼ်လၵ်း။ မိူၼ်ၼင်ႇၸိုင်ႈမိူင်းဢေႃႉသထရေးလီးယႃးၵေႃႈ ၶုတ်းဢဝ်ႁႄႈလိၼ်ၼႂ်း မွၵ်ႉသ်ဝႄး ၾၢႆႇဢွၵ်ႇမိူင်းဢေႃႉသထရေးလီးယႃး ပဵၼ်လၵ်းသေ 1 ပီၼႆႉ ႁဵတ်းဢွၵ်ႇတင်းၼမ် 13,000 တၼ်ႇ ၸိူဝ်းၼႆႉလႄႈ ၼႂ်းလုမ်ႈၾႃႉၼႆႉ ပဵၼ်ဝႆႉထီႉသီႇ။ ၶတ်းၸႂ်ၶႄႉမိူင်းၶႄႇႁႂ်ႈၶိုတ်းတၼ်းယူႇ။ ၵၢၼ်ၶုတ်းလႄႈ ၶူင်သၢင်ႈႁဵတ်းဢွၵ်ႇႁႄႈလိၼ်ၼႆႉ မိူင်းထႆးၵေႃႈ ဢမ်ႇယွမ်းတၢင်ႇၸိုင်ႈမိူင်းၼင်ႇၵဝ်ႇ လႆႈဝႆႉပဵၼ်မၢႆထီႉႁႃႈသေ 1 ပီၼႆႉ ႁဵတ်းဢွၵ်ႇႁႄႈလိၼ်မွၵ်ႈ 13,000 တၼ်ႇသေ ပေႃးတူၺ်းၶိုၼ်းၸိုင် လႆႈဝႃႈၵၢၼ်ၶုတ်းႁႄႈလိၼ် တၢင်းၸဵင်ႇႁွင်ႇဝၼ်းဢွၵ်ႇမိူင်းထႆးၵေႃႈ ၼမ်ၶိုၼ်ႈမႃးလိူဝ်ၵဝ်ႇတႄႉတႄႉ။ ၼႂ်းမိူင်းၶႄႇၼႆႉ မီးဢွင်ႈတီႈႁဵတ်းဢွၵ်ႇႁႄႈလိၼ်သွင်တီႈ။ တီႈၼိုင်ႈၼႆႉ ပဵၼ်ၼႂ်းၼႃႈတီႈၽွင်းငမ်းတူဝ်ၵဝ်ႇ မွင်ႇၵူဝ်းလီးယႃး ဢွၵ်ႇႁႄႈလိၼ်သႅၼ်းမဝ် ပိုၼ်ႉတီႈဢွၵ်ႇႁႄႈလိၼ် ပႃႇယၢၼ်ႇဢူဝ်ႇပႃႇ ႁိမ်းဝဵင်းပဝ်ႇတူဝ်း ၸဵင်ႇႁွင်ႇမွင်ႇၵူဝ်းလီးယႃးၼႆႉ ယႂ်ႇလိူဝ်ပိူၼ်ႈသုတ်းၼႂ်းလုမ်ႈၾႃႉ။ ဢွင်ႈတီႈၶုတ်းႁႄႈလိၼ်ၼႂ်းမိူင်းၶႄႇ 83% ပၢႆၼႆႉ မီးၼႂ်းပိုၼ်ႉတီႈၼၼ်ႉတင်းသဵင်ႈသေ ပဵၼ်ႁႄႈလိၼ်သႅၼ်းမဝ်ၼမ်လိူဝ်ပိူၼ်ႈသုတ်း။ ပိုၼ်ႉတီႈဢွၵ်ႇႁႄႈလိၼ်သႅၼ်းၼၵ်းၼႂ်းမိူင်းၶႄႇပွတ်းၸၢၼ်းၼႆႉ ပဵၼ်ႁိမ်းႁွမ်းဝဵင်းၵၢင်ႉၸူဝ်း ၸွမ်းသၼ်လွႆ ၸႄႈဝဵင်းၸႅၼ်ႇသီး။ ပႅၵ်ႉသမ်ႉဝႃႈ ႁႄႈလိၼ်မၼ်းဢွၵ်ႇဢႄႇလိူဝ် ၾၢႆႇဢွၵ်ႇမိူင်းၶႄႇၼၼ်ႉသေတႃႉ ႁႄႈလိၼ်သႅၼ်းၼႆႉ လမ်ႇလွင်ႈတႃႇၸႂ်ႉတိုဝ်းၼႂ်းၵၢၼ်သိုၵ်း ႁဵတ်းဢွၵ်ႇၶိူင်ႈၵွင်ႈၵၢင်ႇၵူႈသႅၼ်းသႅၼ်းလႄႈ IT ၸၼ်ႉသုင်။ ၼွၵ်ႈလိူဝ်သွင်ၸႄႈမိူင်းဢၼ်ဢွၵ်ႇႁႄႈလိၼ်ၼၼ်ႉယဝ်ႉ မိူဝ်ႈပူၼ်ႉမႃးဢမ်ႇပႆႇႁိုင်ၼၼ်ႉ ထူပ်းႁၼ်ထႅင်ႈဢွင်ႈတီႈဢွၵ်ႇႁႄႈလိၼ်ယႂ်ႇလူင်ၼႂ်းၸႄႈမိူင်းသီႇၶျွမ်း ပဵၼ်ႁႄႈလိၼ်သႅၼ်းမဝ် မိူၼ်ၼင်ႇၼႂ်းၸႄႈမိူင်းၵႂၢင်ႇတူင်းလႄႈ ၵႂၢမ်ႇသီးၵေႃႈ ဢွၵ်ႇႁႄႈလိၼ်သႅၼ်းၼၵ်းမိူၼ်ၼင်ႇ ၸႄႈမိူင်းၸႅၼ်ႇသီး တင်းမိူင်းၶႄႇပွတ်းၸၢၼ်းၼၼ်ႉၵူၺ်း။ လီဢၢမ်းသုတ်းၼႆႉ မိူင်းမၢၼ်ႈပဵၼ်ၸိုင်ႈမိူင်းဢၼ်ၶုတ်းဢွၵ်ႇႁႄႈလိၼ်ၼမ်လိူဝ်ၸိုင်ႈမိူင်းၼွၵ်ႈ 1 ပီၼႆႉ မွၵ်ႈ 30,000 ပၢႆႁဵင်တၼ်ႇ ၸိူဝ်းၼႆႉသေ ၵႂႃႇၶုတ်းဢွၵ်ႇၸွမ်းပိုၼ်ႉတီႈပၢင်ဝႃႉ ၼႂ်းၸႄႈမိူင်းၶၢင် ၼမ်လိူဝ်ပိူၼ်ႈသုတ်း။ ၼႂ်းမိူင်းမၢၼ်ႈ မိူင်းႁူမ်ႈတုမ်ၼႆႉ ဢွၵ်ႇႁႄႈလိၼ်သႅၼ်းၼၵ်းၼမ်လိူဝ်ပိူၼ်ႈသုတ်းဝႃႈၼႆ။ ပေႃးၵဵဝ်ႇၵပ်းတၢင်းႁႄႈလိၼ်ၼႆႉ မိူင်းဢမေႇရိၵၢၼ်ႇ မိူင်းဢိၼ်းတီးယႃးၶဝ်ၵေႃႈ သူၼ်ၸႂ်ႁႅင်းတႄႉတႄႉဝႃႈဝႃႈလႄႈ မိူင်းမၢၼ်ႈၼႆႉ ၸၢင်ႈပဵၼ်တူဝ်လွင်ႈယႂ်ႇတႃႇၶဝ်မႃးၶိုၼ်းယူႇ။ ၵူၺ်းၵႃႈ ႁႄႈလိၼ်ဢၼ်ဢွၵ်ႇၼႂ်းမိူင်းႁူမ်ႈတုမ်ၼႆႉ ၸွင်ႇတေပဵၼ်တူဝ်လွင်ႈယႂ်ႇတႃႇၸုမ်းသိုၵ်းၸၢဝ်းၶိူဝ်း ၸိူဝ်းယိပ်းၵွင်ႈၵၢင်ႇလႄႈ တပ်ႉသိုၵ်းမၢၼ်ႈၶဝ်ယူႇႁိုဝ်ၼႆ ဢဝ်ၶေႃႈတၢင်းတႂ်ႈၸိူဝ်းၼႆႉသေ ၼပ်ႉသွၼ်ႇတူၺ်းၵၼ်လႆႈယူႇ။ ၵၢၼ်ၶုတ်းဢွၵ်ႇႁႄႈလိၼ်ၼႂ်းမိူင်းမၢၼ်ႈလႄႈမိူင်းၶႄႇ ၵဵဝ်ႇၵွင်ႉၵၼ်ၸိူင်ႉႁိုဝ်။ ယွၼ်ႉၶုတ်းဢဝ်ႁႄႈလိၼ်ၼႂ်းပိုၼ်ႉတီႈၸႅၼ်ႇသီး ၾၢႆႇၸၢၼ်းမိူင်းၶႄႇၼၼ်ႉမႃး ပီယၢဝ်းၶၢဝ်းႁိုင်ၼၼ်ႉ ႁဵတ်းႁႂ်ႈၾိင်ႈၾႃႉရႃႇသီႇ သိင်ႇဝႅတ်ႉလွမ်ႉ လူႉၵွႆႁၢဝ်ႈႁႅင်း။ ၶွမ်ႇပၼီႇမိူင်းၶႄႇၵေႃႈ ၶဝ်ႈမႃးၼႂ်းမိူင်းမၢၼ်ႈသေ ၶၢမ်ႈၵႂႃႇၶုတ်းဢဝ်ႁႄႈလိၼ်ၼႂ်းမိူင်းၶၢင်။ ၵၢၼ်ၶုတ်းႁႄႈလိၼ်သေ ထူပ်းႁၼ်ႁႄႈလိၼ်ၼႂ်းၽႅၼ်ႇလိၼ်မိူင်းမၢၼ်ႈယူႇၼႆႉ ပဵၼ်ၵူၼ်းၶိူဝ်းၶႄႇလႄႈ ၶွမ်ႇပၼီႇၼမ်လိူဝ်ပိူၼ်ႈသုတ်း။ ၶွမ်ႇပၼီႇၶႄႇၼမ်လိူဝ်ပိူၼ်ႈသုတ်းသေ လွၵ်းလၢႆးၸတ်းၽႅၼ်ၵၢၼ်ၶုတ်းႁႄႈလိၼ်ၵေႃႈ ပဵၼ်ပၢႆးပိင်ႇၺႃႇဢဝ်မႃးတၢင်းမိူင်းၶႄႇသဵင်ႈသဵင်ႈလႄႈ ပၢႆးပိင်ႇၺႃႇၼၼ်ႉၵေႃႈ ၶႄႇၵုမ်းၵမ်ဝႆႉ။ ယၢမ်းလဵဝ် ၼႂ်းမိူင်းမၢၼ်ႈၼႆႉ မီးၵၢၼ်ၶုတ်းႁႄႈလိၼ်ၼႂ်းပိုၼ်ႉတီႈသိုၵ်းၶၢင် KIA ၵုမ်းၵမ် ထုင်ႉပၢင်ဝႃႉ ၸႄႈမိူင်းၶၢင်၊ ၼႂ်းၼႃႈတီႈၸုမ်းသိုၵ်းဝႃႉ UWSA ၵုမ်းၵမ် ထုင်ႉမိူင်းပွၵ်ႉ ၾၢႆႇႁွင်ႇဝဵင်းမိူင်းယၢင်း၊ ပိုၼ်ႉတီႈၸုမ်းသိုၵ်းမိူင်းလႃး NDAA ၵုမ်းၵမ် ထုင်ႉၵဵင်းယၢင်း ၾၢႆႇႁွင်ႇမိူင်းယူႇလႄႈ ပိုၼ်ႉတီႈၸုမ်းသိုၵ်းဝႃႉပွတ်းဢွၵ်ႇ 171 ၵုမ်းၵမ် ၸႄႈတွၼ်ႈမိူင်းသၢတ်ႇ ၸဵမ်ၸိူဝ်းၼႆႉၵူၺ်းဢမ်ႇၵႃး မိူၼ်ၼင်ႇၼႂ်းမိူင်းတႆးပွတ်းႁွင်ႇ ပိုၼ်ႉတီႈၸုမ်းသိုၵ်းၶႄႇၵူဝ်းၵၢင်ႉ MNDAA ၵုမ်းၵမ်ၸိူဝ်းၼႆႉၵေႃႈ တႄႇၸၢမ်းၶုတ်းသွၵ်ႈႁႃတူၺ်းယူႇယဝ်ႉ။ ဢွင်ႈတီႈၶုတ်းႁႄႈလိၼ် ထုင်ႉမိူင်းပွၵ်ႉ ၵဵင်းယၢင်း ပၢင်ဝႃႉ ၸိူဝ်းၼႆႉ ပဵၼ်ၸွမ်းလႅၼ်လိၼ်ၸိူဝ်းတိတ်းၸပ်းၵၼ်တင်းမိူင်းၶႄႇတင်းသဵင်ႈ။ ဢွင်ႈတီႈမီးႁႄႈလိၼ်ၼႂ်းၸႄႈတွၼ်ႈမိူင်းသၢတ်ႇၵေႃႈ ပႅၵ်ႉသမ်ႉဝႃႈ ဢမ်ႇတိတ်းၸပ်းလႅၼ်လိၼ်မိူင်းၶႄႇသေတႃႉ ပိုၼ်ႉတီႈၼၼ်ႉ ပဵၼ်ၸုမ်းသိုၵ်းဝႃႉ UWSA ဢၼ်ယူႇၵိၼ်ၸမ်ၵၼ်တင်းမိူင်းၶႄႇပဵၼ်လၵ်း ၵုမ်းၵမ်ဝႆႉၵူၺ်းလႄႈ ဢမ်ႇလွတ်ႈၵၢင်းတၢင်းၶႄႇၼင်ႇၵဝ်ႇ။ ထုင်ႉဢၼ်မီးႁႄႈလိၼ်ၼႂ်းမိူင်းႁူမ်ႈတုမ်မိူင်းမၢၼ်ႈတင်းသဵင်ႈၼႆႉ ယူႇတႂ်ႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵုမ်းၵမ်ဝႆႉတင်းသဵင်ႈ၊ ဢမ်ႇမီးၼႂ်းၼႃႈတီႈၸုမ်းသိုၵ်းမၢၼ်ႈၵုမ်းၵမ်ဝႆႉၵမ်းသိုဝ်ႈ။ လွၵ်းလၢႆးၶုတ်းႁႄႈလိၼ် ပၢႆးပိင်ႇၺႃႇ ၵၢၼ်ထတ်းထွင်ဢဝ်ႁႄႈလိၼ်ၸိူဝ်းၼႆႉတင်းသဵင်ႈၵေႃႈ ယူႇၼႂ်းၵမ်မိုဝ်းၶွမ်ႇပၼီႇၶႄႇမူတ်းမူတ်း။ ၶႄႇဢမ်ႇယွမ်းပၼ်ၵူၼ်းတၢင်းၼွၵ်ႈ လၵ်ႉဢဝ်လွၵ်းလၢႆးၸႂ်ႉတိုဝ်းႁဵတ်းသၢင်ႈလႆႈလႃး လႃး။ မိူင်းၶႄႇၼႆႉ ပဵၵ်ႉသမ်ႉဝႃႈ ၶဝ်ၵုမ်းၵမ်ဝႆႉလႆႈ ၶၵ်ႉၵၢၼ်လၢႆးထွင်ႁႄႈလိၼ် မွၵ်ႈ 90% ဝႆႉသေတႃႉ ပိူဝ်ႈတႃႇထွင်ဢဝ်ႁႄႈလိၼ် ဢၼ်ၶိုၵ်ႉၶႅမ်ႉမၼ်းၼၼ်ႉသမ်ႉ လူဝ်ႇၸႂ်ႉတိုဝ်း တီႇပူဝ်ႇသီႇယမ်ႇ လႄႈ တႃႇပီႇယမ်ႇ တင်းႁႄႈလိၼ်သႅၼ်းၼၵ်း ဢၼ်ဢွၵ်ႇၼႂ်းၸႄႈမိူင်းၶၢင် မိူင်းႁူမ်ႈတုမ်ၼၼ်ႉ သၢမ်ပုၼ်ႈသွင်ပုၼ်ႈၵွၼ်ႇ။ ၼင်ႇႁိုဝ်တေထွင်ဢဝ်လႆႈႁႄႈလိၼ် ဢၼ်ၶိုၵ်ႉၶႅမ်ႉ ၸႂ်ႉတိုဝ်းၵၢၼ်ငၢၼ်းလႆႈၼၼ်ႉသမ်ႉ လူင်ပွင်ၸိုင်ႈမိူင်းၶႄႇ လႆႈပိုင်ႈဢိင်ၸႂ်ယႂ်ႇ ၼိူဝ်ၶူဝ်းႁႄႈတိုၼ်းလၢင်းပိူင်ၵႅမ် ဢၼ်ဢွၵ်ႇၼႂ်းမိူင်းမၢၼ်ႈ ပဵၼ်လၵ်းဝႆႉလႄႈ ပိူဝ်ႈတႃႇၶူင်းၵၢၼ်ၵႂႃႇလႆႈလီငၢမ်းၼၼ်ႉ မိူၼ်ဢမ်ႇယၢပ်ႇယဵၼ်းသင် တွၼ်ႈတႃႇမိူင်းၶႄႇၼႆ ၽူႈလူင်ႉလႅၼ်ႇၶဝ် ၵမ်ႈၽွင်ႈ ဢွၼ်ၵၼ်ထတ်းသၢင်ဝႆႉၼင်ႇၼႆ။ ႁႄႈလိၼ်ၼႆႉ ပဵၼ်ၶိူင်ႈမိုဝ်းလမ်ႇလွင်ႈ တႃႇၼႂ်းပၢင်ၵၢတ်ႇလုမ်ႈၾႃႉ သႅၼ်းၼိုင်ႈလႄႈ ၶႄႇၼႆႉ တေဢမ်ႇပၼ်ႁႄႈလိၼ် ဢၼ်တူၵ်းယူႇၼႂ်းမိုဝ်းၸဝ်ႈၵဝ်ႇ တူၵ်းၼႂ်းမိုဝ်းၽႂ်လႆႈငၢႆႈငၢႆႈ။ ၾၢႆႇၼိုင်ႈၵေႃႈ ႁႄႈလိၼ်ဢၼ်လမ်ႇလွင်ႈတႃႇမိူင်းၶႄႇၼႆႉ မိူင်းဢမေႇရိၵၢၼ်ႇ မိူင်းဢိၼ်းတီးယႃးၶဝ်ၵေႃႈ မီးၵၢင်ၸႂ်ၶႂ်ႈလႆႈဝႆႉယူႇ။ ပိုၼ်ႉတီႈၸိူဝ်းဢွၵ်ႇႁႄႈလိၼ်သမ်ႉ ပဵၼ်ၸွမ်းလႅၼ်လိၼ်မိူင်းမၢၼ်ႈ မိူင်းၶႄႇတင်းသဵင်ႈ။ ဢိင်ၼိူဝ်ငဝ်းလၢႆးၵၢၼ်သိုၵ်းၵၢၼ်မိူင်း ယၢမ်းလဵဝ်ၼႆႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵေႃႈလီ ၸုမ်းသိုၵ်းမၢၼ်ႈၵေႃႈယဝ်ႉ တေပၢၵ်ႈပၢႆႈ ဝၢႆႇၼႃႈပႅတ်ႈမိူင်းၶႄႇသေ ယွင်ႈဢဝ်ႁႄႈလိၼ်တင်းသဵင်ႈ ၶၢႆပၼ်မိူင်းဢမေႇရိၵၢၼ်ႇ တင်းမိူင်းဢိၼ်းတီးယႃးၸိုင် မိူင်းၶႄႇတေၸၢင်ႈတုမ်ႉတွပ်ႇၶိုၼ်း ႁၢဝ်ႈႁႅင်းယူႇမိူၼ်ၵၼ်။ လူင်ပွင်ၸိုင်ႈမိူင်းၶႄႇၼႆႉ မီးလွင်ႈၶဝ်ႈဢွၵ်ႇၵွင်ႉၵၢႆႇ ၸွမ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလႄႈ ၸုမ်းသိုၵ်းမၢၼ်ႈလႆႈလီၵူၺ်းဢမ်ႇၵႃး ႁူႉလွင်ႈတၢင်းၼွၵ်ႈတၢင်းၼႂ်း ၸုမ်းၸိူဝ်းၼႆႉတင်းသဵင်ႈလႄႈ ၼင်ႇၵၢင်ၸႂ်မၼ်း ၶႂ်ႈလႆႈၶႂ်ႈလဵၼ်ႈ ၶၢႆႉလွၵ်းၸိူင်ႉႁိုဝ်ၵေႃႈ မၼ်းမီးၼမ်ႉၵတ်ႉႁဵတ်းသၢင်ႈလႆႈ။ ပေႃးတူၺ်းၶိုၼ်း ငဝ်းလၢႆးၵၢၼ်သိုၵ်းၵၢၼ်မိူင်း ၼႂ်းမိူင်းႁူမ်ႈတုမ်ယၢမ်းလဵဝ်ၸိုင် တႅၵ်ႇယၢႆႈၸႅၵ်ႇၽႄၵၼ်လူင်းၵႂႃႇ ၸုမ်းၽႂ်ၸုမ်းမၼ်း ႁႃလွင်ႈၽွမ်ႉႁူမ်ႈၵၼ် သမ်ႉပေႃးယၢပ်ႇဝႆႉယူႇလႄႈ တႃႇတေႁူမ်ႈတေႃႇသူႈၶိုၼ်း လူင်ပွင်ၸိုင်ႈမိူင်းၶႄႇၼႆႉ ဢမ်ႇမီးဢဵၼ်ႁႅင်းသင်ယဝ်ႉ။ ယွၼ်ႉၶူဝ်းႁႄႈတိုၼ်းလၢင်း ၼႂ်းပိုၼ်ႉတီႈ မိူၼ်ၼင်ႇႁႄႈလိၼ် ဢၼ်မီးၵႃႈၶၼ် လမ်ႇလွင်ႈတႃႇတၢင်းလုမ်ႈၾႃႉယူႇယၢမ်းလဵဝ်ၼႆႉသေ သိုၵ်းမၢၼ်ႈၵေႃႈလီ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵေႃႈယဝ်ႉ တိုၼ်းဢမ်ႇမီးႁႅင်းတေႃႇသူႈလႆႈ လွင်ႈတႅၵ်ႇယၢႆႈလူင်ၼၼ်ႉလႆႈယဝ်ႉ။ မိူင်းဢိၼ်းတီးယႃးလႄႈႁႄႈလိၼ်။ မိူင်းဢိၼ်းတီးယႃးၼႆႉ ပဵၼ်မိူင်းယူႇႁိမ်းၸမ်ၵၼ်တင်းမိူင်းႁူမ်ႈတုမ်သေတႃႉ ပေႃးၵဵဝ်ႇလူၺ်ႈမိူင်းမၢၼ်ႈၸိုင် ဢိင်ၼိူဝ်ၶူင်းၵၢၼ်ဢၼ်ၵဵဝ်ႇၵွင်ႉၸွမ်းၵၼ်ၼၼ်ႉယဝ်ႉ ၸုၵ်းမၼ်ႈၼိူဝ်မူႇပိူင်ၶွင်ၸိုင်ႈမိူင်းမၼ်းသေ လဵၼ်ႈၵေႃႉၵၼ်တင်း လူင်ပွင်ၸိုင်ႈမိူင်းႁူမ်ႈတုမ်ယူႇသေတႃႉ ၵပ်းၵၢႆႇလွင်ႈၵၢၼ်မိူင်းၵၢၼ်သိုၵ်းမႃးတႄႉ မိူင်းဢိၼ်းတီးယႃး ဢမ်ႇၶဝ်ႈယုင်ႈၸွမ်းသင်မိူၼ်မိူင်းၶႄႇ။ မိူင်းၶႄႇၼႆႉ မီးလွင်ႈတိတ်းတေႃႇၵွင်ႉသၢၼ်ၵၼ်တင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ် ၼမ်လိူဝ်မိူင်းဢိၼ်းတီးယႃးတႄႉတႄႉ။ မိူင်းဢိၼ်းတီးယႃးၼႆႉ ၵၢၼ်ၵပ်းသိုပ်ႇသိုဝ်ႇသၢၼ်ၵၼ်တင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸွမ်းလႅၼ်လိၼ်မိူင်းမၢၼ်ႈၼႆႉ လႆႈဝႃႈယၢမ်ႈၶုၺ်ႈလိူဝ်မိူင်းၶႄႇတႄႉတႄႉ။ မိူဝ်ႈပီ 1998 ၽူႈမီးၸၼ်ႉၾၢႆႇၸွပ်ႇၶၢဝ်ႇမိူင်းဢိၼ်းတီးယႃးၵေႃႉၼိုင်ႈ လႅၼ်ႁွင်ႉဢဝ်ၽူႈၼမ်း တပ်ႉသိုၵ်းမိူင်းရၶႅင်ႇ AA ၵႂႃႇသေ လၢတ်ႈဝႃႈ တေပၼ်သုၼ်ႇလႆႈသၢင်ႈတပ်ႉပၢင်သဝ်း တပ်ႉၼမ်ႉဝႃႈၼႆ။ ၽွင်းၽူႈၼမ်းတပ်ႉသိုၵ်းမိူင်းရၶႅင်ႇလႄႈ ၽူႈၼမ်းၸုမ်းသိုၵ်းလုၵ်ႉၽိုၼ်ႉ တပ်ႉသိုၵ်းယၢင်းၽိူၵ်ႇႁူၵ်းၵေႃႉ ႁွတ်ႈၵႂႃႇထိုင်ဢွင်ႈတီႈၼၼ်ႉယဝ်ႉ တပ်ႉသိုၵ်းမိူင်းဢိၼ်းတီးယႃး ယိုဝ်းတၢႆၵူၼ်းၸိူဝ်းၼၼ်ႉပႅတ်ႈတင်းသဵင်ႈ။ ၵူၼ်းသိုၵ်းၸိူဝ်းၵႂႃႇၸွမ်းသေ ၵိုတ်းဝႆႉတႃႇ 34 ၵေႃႉၼၼ်ႉ ၾၢႆႇလူင်ပွင်ၸိုင်ႈမိူင်းဢိၼ်းတီးယႃး မၢပ်ႇၼႄး ဢဝ်တၢင်းၽိတ်း လွင်ႈၵႃႉၶၢႆၶိူင်ႈၵွင်ႈၵၢင်ႇထိူၼ်ႇၼႆသေ ပၼ်တူတ်ႈတၢမ်ႇၶွၵ်ႈၶင်ထွင်ႇ ႁိုင်ၼၢၼ်း 13 ပီ။ လိူဝ်ၼၼ်ႉ မိူဝ်ႈပီ 2025 ၽွင်းပၢင်တိုၵ်းၶၢဝ်းႁႅင်ႈၶၢဝ်းႁွင်ႇၼၼ်ႉ မီးပၼ်ႁႃလွင်ႈလွမ်ႉႁူဝ်ႉၶၢတ်ႈလႅၼ်လိၼ်ၵၼ်သေ ၾၢႆႇတပ်ႉသိုၵ်းမိူင်းဢိၼ်းတီးယႃး ႁွင်ႉဢဝ်ၵူၼ်းသိုၵ်း PDF ၼႂ်းၸႄႈတွၼ်ႈတမူး ၵႂႃႇၶႃႈႁႅမ်တၢႆပႅတ်ႈထႅင်ႈ 10 ၵေႃႉ။ ယွၼ်ႉသိုၵ်းမိူင်းဢိၼ်းတီးယႃး ယၢမ်ႈႁၵ်းလင်ၼိူဝ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ်မႃး လၢႆပွၵ်ႈလၢႆၵမ်းလႄႈ ၸုမ်းသိုၵ်းၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ် တိုၼ်းဢမ်ႇမီးလွင်ႈယုမ်ႇယမ်တမ်းၸႂ်ၼိူဝ် လူင်ပွင်ၸိုင်ႈမိူင်းဢိၼ်းတီးယႃးထႅင်ႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းမၢၼ်ႈၵမ်ႈၼမ် လႆႈၾၢင်ႉသေ လဵၼ်ႈၵေႃႉလူင်ပွင်ၸိုင်ႈမိူင်းဢိၼ်းတီးယႃး။ ၾၢႆႇသိုၵ်းမၢၼ်ႈၵေႃႈ ဢမ်ႇသွင်ႇၵိၼ်ၼိူဝ်လူင်ပွင်ၸိုင်ႈမိူင်းဢိၼ်းတီးယႃးၵူၺ်းဢမ်ႇၵႃး ယင်းၵမ်ႉထႅမ်ၶိူင်ႈၵွင်ႈၵၢင်ႇပၼ် ၸုမ်းၸိူဝ်းလုၵ်ႉၽိုၼ်ႉတေႃႇလူင်ပွင်ၸိုင်ႈမိူင်းဢိၼ်းတီးယႃး။ လွင်ႈၼႆႉ လူင်ပွင်ၸိုင်ႈမိူင်းဢိၼ်းတီးယႃး ႁူႉၸွမ်းယူႇသေတႃႉ ဢမ်ႇၸတ်းၵၢၼ်ပၼ်ႁႃၼႆႉလႆႈတႄႉတႄႉလႄႈ သိုၵ်းမၢၼ်ႈၵေႃႈ ဢမ်ႇၸၢင်ႈၵူဝ်ၵိၼ်။ သင်ပဵၼ်ၸုမ်းသၢၼ်ၶတ်းတေႃႇလူင်ပွင်ၸိုင်ႈမိူင်းၶႄႇၸိုင် ပဵၼ်ၸုမ်းယိပ်းၵွင်ႈၵၢင်ႇၵေႃႈလီ ဢမ်ႇယိပ်းၵေႃႈယဝ်ႉ ၾၢႆႇမိူင်းမၢၼ်ႈၼႆႉ တိုၼ်းဝႃႈဢမ်ႇႁတ်းၵႂႃႇၸႂ်ႉတိုဝ်းပဵၼ်ၶိူင်ႈမိုဝ်းလႃးလႃး ၵႃႈလႆႈဢဝ်သူင်ႇမွပ်ႈပၼ်ၶိုၼ်းတီႈၼႂ်းမိုဝ်းလူင်ပွင်ၸိုင်ႈမိူင်းၶႄႇၼၼ်ႉယဝ်ႉ။ မိူင်းၶႄႇၼႆႉ ၵပ်းသိုပ်ႇၵပ်းသၢၼ်လႄႈ ၵွင်ႉၵဵဝ်ႇၸွမ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ်ၵူၺ်းဢမ်ႇၵႃး မိူၼ်ၼင်ႇၸုမ်းလုၵ်ႉၽိုၼ်ႉလူင်ပွင်ၸိုင်ႈမိူင်းဢိၼ်းတီးယႃး ၸၢဝ်းၶိူဝ်းၼႃႇၵႃႉ ၵတႄး ၸိူဝ်းၼႆႉၵေႃႈ မီးတၢင်းၵပ်းသိုပ်ႇ ၵဵဝ်ႇၵွင်ႉၸွႆႈထႅမ်ၶိူင်ႈၵွင်ႈၵၢင်ႇၵၼ်ၸိူဝ်းၼႆႉယူႇ။ မိူင်းဢိၼ်းတီးယႃးၼႆႉ ဢမ်ႇတၼ်းၶိုတ်းလႆႈတၢင်းႁဵတ်းသၢင်ႈႁွႆးတိၼ်မိူင်းၶႄႇလႃးလႃး။ ၵွပ်ႈၼၼ် တႃႇလူင်ပွင်ၸိုင်ႈမိူင်းဢိၼ်းတီးယႃး တေႁိမ်ဢဝ်ႁႄႈလိၼ်ၼႂ်းမိုဝ်းလူင်ပွင်ၸိုင်ႈမိူင်းၶႄႇၼႆႉ တိုၼ်းဝႃႈဢမ်ႇမီးၼမ်ႉၵတ်ႉမွၵ်ႈၼၼ်ႉ။ မိူင်းဢမေႇရိၵၢၼ်ႇၵေႃႈမိူၼ်ၵၼ် ပႅၵ်ႉသမ်ႉဝႃႈ ၶဝ်ႈၸႂ်သူၼ်ၸႂ် ၶႂ်ႈလႆႈႁႄႈလိၼ်ၼႂ်းမိူင်းမၢၼ်ႈယူႇၼႆသေတႃႉ ပေႃးၵဵဝ်ႇတင်းလွင်ႈမိူင်းႁူမ်ႈတုမ်မိူင်းမၢၼ်ႈမႃးၸိုင် လူင်ပွင်ၸိုင်ႈမိူင်းဢမေႇရိၵၢၼ်ႇၼႆႉ ဢမ်ႇမီးၶေႃႈတွပ်ႇဝႆႉၵမ်းသိုဝ်ႈ။ ပေႃးမိူင်းဢမေႇရိၵၢၼ်ႇတင်းမိူင်းဢိၼ်းတီးယႃး မႃးထိုင်ၸွမ်းလႅၼ်လိၼ်မိူင်းၶႄႇၸိုင် ၾၢႆႇမိူင်းၶႄႇၵေႃႈ တိုၼ်းတေဢမ်ႇႁၼ်လီဢမ်ႇ ယွမ်းႁပ်ႉလႆႈ။ မိူၼ်ၼၼ်ၼင်ႇၵဝ်ႇ မိူင်းမၢၼ်ႈဢၼ်တႅၵ်ႇယၢႆႈၵၼ်ဝႆႉသေ ႁႃလွင်ႈၽွမ်ႉႁူမ်ႈၵၼ်ပႆႇလႆႈၼၼ်ႉၵေႃႈ ၶႂ်ႈၸုၵ်းမၼ်ႈၸိူင်ႉႁိုဝ်ၵေႃႈ ဢမ်ႇပႆႇမီးႁႅင်းၸၢင်ႈႁဵတ်းၸွမ်းၼင်ႇၵၢင်ၸႂ်ၸဝ်ႈၵဝ်ႇလႃးလႃး။ သင်ဝႃႈၸွမ်းလႅၼ်လိၼ်မိူင်းမၢၼ်ႈ မိူင်းဢိၼ်းတီးယႃး ဢၼ်မီးတၢင်းယၢဝ်းမွၵ်ႈ 1600 ၵီႇလူဝ်ႇမီႇတႃႇပၢႆၼၼ်ႉ ဢွၵ်ႇႁႄႈလိၼ် ဢမ်ႇၼၼ် ၶူဝ်းႁႄႈတိုၼ်းလၢင်း ဢၼ်မီးၵႃႈၶၼ်ယႂ်ႇၼၼ်ႉၸိုင် လူင်ပွင်ၸိုင်ႈမိူင်းဢိၼ်းတီးယႃး ၸၢင်ႈမီးတၢင်းမုင်ႈမွင်းလႆႈယူႇ။ မိူင်းၶႄႇၵမ်ဝႆႉႁႄႈလိၼ်ၼႂ်းမိူင်းႁူမ်ႈတုမ်။ ႁႄႈလိၼ်မိူင်းႁူမ်ႈတုမ်မိူင်းမၢၼ်ႈၼႆႉ ပဵၼ်ဝႆႉၶူဝ်းၶွင်ဢၼ်လမ်ႇလွင်ႈသုတ်း ၼႂ်းၵၢၼ်ႁဵတ်းဢွၵ်ႇၶူဝ်းၵုၼ်ႇလုမ်ႈၾႃႉယဝ်ႉလႄႈ တွၼ်ႈတႃႇၵၢၼ်ပၢႆးမၢၵ်ႈမီး ၵၢၼ်ၵႃႉၶၢႆ ၵၢၼ်မိူင်း မိူင်းႁူမ်ႈတုမ်တႄႉ ပဵၼ်ဝႆႉၶွင်လီလူင်ဢၼ်ၼိုင်ႈ။ ၵူၺ်းၵႃႈ ဢိင်ၼိူဝ်ၵၢၼ်မိူင်းၵၢၼ်သိုၵ်း ၵၢၼ်ၽွမ်ႉႁူမ်ႈၼႂ်းမိူင်းႁူမ်ႈတုမ်ယၢမ်းလဵဝ်သေ တိုၵ်ႉပဵၼ်ၽွင်းပၢင်တိုၵ်းယူႇလႄႈ ၸွင်ႇလူင်ပွင်ၸိုင်ႈသိုၵ်းမိူင်းႁူမ်ႈတုမ်လႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႂ်းမိူင်းႁူမ်ႈတုမ် တေဢဝ်ႁဵတ်းပဵၼ်တူဝ်ယိူဝ်ႇ ၸႂ်ႉတိုဝ်းဢဝ်ပဵၼ်ၽွၼ်းလီလႆႈႁိုဝ်ၼၼ်ႉ မီးလွင်ႈမႆႈၸႂ်ယူႇ။ တႃႇတေၵႅတ်ႇၶႄဢဝ်ႁႄႈလိၼ်ၶိုၼ်းၼႂ်းမိုဝ်းလူင်ပွင်ၸိုင်ႈမိူင်းၶႄႇၼၼ်ႉၵေႃႈ ဢမ်ႇမီးႁႅင်းသင်။ ၵုမ်ႇၸတ်းပၢင်တိုၵ်းပၢင်သိုၵ်းၼႂ်းမိူင်းႁူမ်ႈတုမ်ယူႇဢမ်ႇထၢတ်ႇ။ ၵွပ်ႈၼၼ် လူင်ပွင်ၸိုင်ႈသိုၵ်းတင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းတႅၵ်ႇယၢႆႈလွင်ႈၽွမ်ႉႁူမ်ႈၵၼ်ဝႆႉယူႇၼၼ်ႉ ဢမ်ႇၸၢင်ႈဢဝ်ႁႄႈလိၼ်တူဝ်လမ်ႇလွင်ႈလူင် ဢၼ်ၸႂ်ႉတိုဝ်းလႆႈၼႂ်းၵူႈပၢႆးပၢႆးၼၼ်ႉ မႃးၵုမ်းၵမ်ဝႆႉလႆႈ။ ႁႄႈလိၼ်ၼႆႉ ပဵၼ်ၶူဝ်းလမ်ႇလွင်ႈလူင်သႅၼ်းၼိုင်ႈ တွၼ်ႈတႃႇမိူင်းႁူမ်ႈတုမ်မိူင်းမၢၼ်ႈလႄႈ မိူင်းၶႄႇၵေႃႈ ၸင်ႇၶဝ်ႈႁႃၸူးၸုမ်းသိုၵ်းမၢၼ်ႈသေ ယူႇၽၢႆႇလင်ၵမ်ၸိူၵ်ႈတေႃႇလူင်ပွင်ၸိုင်ႈသိုၵ်းမၢၼ်ႈဝႆႉၵူၺ်းဢမ်ႇၵႃး ၼင်ႇႁိုဝ်တေဢဝ်လႆႈႁႄႈလိၼ်ဢၼ်လမ်ႇလွင်ႈလူင်ၼၼ်ႉလႆႈၵေႃႈ ၶဝ်ႈႁႃပႃးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸွမ်းလႅၼ်လိၼ်သေ ယူႇၽၢႆႇလင်ၵမ်ၸိူၵ်ႈဝႆႉမိူၼ်ၵၼ်။ ယွၼ်ႉၼၼ် ၽႂ်ၸုမ်းလႂ်ၵေႃႈ တိုၼ်းတေဢမ်ႇၸၢင်ႈႁိမ်ၶုတ်းႁႄႈ ၼႂ်းပိုၼ်ႉတီႈၶႄႇၶုတ်းၼၼ်ႉလႃးလႃး။ ယွၼ်ႉဝႃႈ ၶႄႇၼႆႉ တိုၼ်းတေဢမ်ႇယွမ်းႁႂ်ႈၽႂ်ၵႂႃႇတိူဝ်ႉ ၵၢၼ်ပၢႆးမၢၵ်ႈမီးလႄႈ ၶူဝ်းၶွင်လွင်ႈယႂ်ႇမၼ်းငၢႆႈငၢႆႈ။ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းၸႃး။ ပေႃးမီးၵူၼ်းသိုပ်ႇႁူင်းလၢတ်ႈတေႃႇမႃး တႃႇလွင်ႈငိုၼ်းတွင်း တေၵူႈယိမ်လူင်းတိုၼ်းလၢင်းၼႆၸိုင် ၼၢင်းၶဝ်ၸၢႆးၶဝ် ယႃႇပေယုမ်ႇလႃးလႃး။ ဢၼ်ၼႆႉပိူၼ်ႈႁွင်ႉဝႃႈ ၸႃးၽႅၼ်ႉ။ ၾၢင်ႉ ၼႂ်းဝၼ်းမိူဝ်ႈၼႆႉ ဢမ်ႇမီးၽႂ်တေၸႂ်လီသေ ပၼ်ၼမ်ႉမႅၼ်ႈၼမ်ႉတူၼ်းႁဝ်းငၢႆႈၼမ်။ ပေႃးၾႃႉမႅပ်ႈ ၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ၊ ထွၼ်သၢႆဝႆႉၵူႈတီႈယဝ်ႉ ယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်ယၢၼ်ၽေးၾႃႉၽႃႇသေၵမ်း။ ၶၢပ်ႈမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။ ၸဝ်ႈၼႃႈတီႈထႆး ၶဝ်ႈထတ်းၸွမ်းႁွင်ႈၶႃႈ တီႉၺွပ်းၵုမ်းတူဝ်လႆႈ ၵူၼ်းယၢၼ်မိူင်း 10 ပၢႆ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 7 ပီ 2026 ၶိင်ႇၶၢဝ်းယၢမ်းၵၢင်ၼႂ် လႃႈမူင်း 10 မူင်း ၽူႈမီးပုၼ်ႈၽွၼ်းၶဝ် လႆႈလူင်းပိုၼ်ႉတီႈၵူတ်ႇထတ်း ဝၢႆးလင်သေ လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈဝႃႈ မီးႁႅင်းၵၢၼ်ၵူၼ်းမိူင်းႁူမ်ႈတုမ် ယူႇသဝ်းဝႆႉ တီႈႁွင်ႈၶႃႈတီႈၼိုင်ႈ ၼႂ်းပိုၼ်ႉတီႈမူႇထီႉ 14 ဢိူင်ႇၶွင်း 1 ၸႄႈဝဵင်းၶွင်းလူင် ၸႄႈတွၼ်ႈပထုမ်ထႃးၼီး။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉ ၸင်ႇလႆႈၵပ်းသၢၼ်တင်းလၢႆပႃႈလၢႆၾၢႆႇသေ ႁူမ်ႈၵၼ်လူင်းပိုၼ်ႉတီႈၵူတ်ႇထတ်း ႁူပ်ႉထူပ်းႁၼ်ႁႅင်းၵၢၼ်ၵူၼ်းမိူင်းႁူမ်ႈတုမ် တင်းသဵင်ႈတင်းမူတ်းမီး 24 ၵေႃႉ၊ ၽူႈၸၢႆး 14 ၽူႈယိင်း 10 ၵေႃႉ၊ မႅင်ႇပဵၼ်သွင်သႅၼ်း။ သႅၼ်းၼိုင်ႈၼႆႉ မီးဝတ်းဝႂ်တႃႇၵူၼ်း 13 ၵေႃႉ၊ ၽူႈၸၢႆးပႅတ်ႇၵေႃႉ ၽူႈယိင်းႁႃႈၵေႃႉ။ ထႅင်ႈသႅၼ်းၼိုင်ႈသမ်ႉ ဢမ်ႇမီးဝတ်းဝႂ်သင် 11 ၵေႃႉ၊ ၽူႈၸၢႆးႁူၵ်းၵေႃႉ ၽူႈယိင်းႁႃႈၵေႃႉ။ ၽူႈမီးပုၼ်ႈၽွၼ်းၵေႃႈ ၸင်ႇလႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈသေ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ ၸႄႈဝဵင်းၶွင်းလူင် တၢင်ႇဝႆႉၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ ယုမ်ႇယမ်ဝႃႈ တေၸၢင်ႈပဵၼ်ၶေႃႈၾၢင်ႉထိုင်ပၼ်ပီႈၼွင်ႉႁဝ်းၶႃႈၼေႃႈ ၸိူဝ်းဢၼ်ယူႇသၢင်ႈသဝ်းဝႆႉ ၸွမ်းႁွင်ႈၶၢတ်ႈၵေႃႈလႄႈသင် ႁိူၼ်းၶၢတ်ႈၵေႃႈလႄႈသင် လႄႈၸိူဝ်းၼႆႉၶႃႈ ႁႂ်ႈလႆႈမေႃယူႇမေႃၵိၼ်ၶႃႈၼေႃႈ။ ပေႃးဝႃႈ သဵင်လင်ဢူၼ်ႈဢၢၼ်ႈမေႃးမႄးႁႃႉ ဢမ်ႇၼၼ်ၵေႃႈ မီးလွင်ႈလၢၵ်ႇလၢႆးၼႆ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးပိူၼ်ႈတိူင်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ်လႆႈ ႁဵတ်းၸိူင်ႉၼႆဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၾၢင်ႉသတိၵၼ်ၼၼ်ႉ ၶႅၼ်းတေႃႈၸွႆႈၵၼ် သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ပဵၼ်ဢၼ်ယူႇယၢပ်ႇၵိၼ်းၸႂ်ဝႆႉ တႄႉတႄႉဝႃႈဝႃႈၶႃႈၼေႃႈ။ ယွၼ်ႉပိူဝ်ႈ လူင်ပွင်ၸိုင်ႈၶဝ် မီးပေႃႇလသီႇ တႃႇတေၵႂၢတ်ႇလၢင်ႉ ႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ႁဵတ်းၽိတ်း မၢႆမီႈၸိုင်ႈမိူင်း ၵဵဝ်ႇၶွင်ႈၼႂ်းလွင်ႈ ဝၢႆးဢၶႂၢင်ႉႁဵတ်းၵၢၼ်ၼၼ်ႉၶႃႈၼေႃႈ။ တီႈၼႆႈၼႆႉ ၶႂ်ႈၽၢၵ်ႇၾၢင်ႉပၼ် ပီႈၼွင်ႉၵူၼ်းမိူင်းတႆးႁဝ်း ၸိူဝ်းဢၼ်မႃးယူႇၼႂ်းမိူင်းထႆးၼႆႉ ၸိူဝ်းဢၼ်မီးဝႂ်တဵမ်ထူၼ်ႈၵေႃႈ တေဢမ်ႇမီးလွင်ႈတုမ်ႉတိူဝ်ႉသင်ၶႃႈၼေႃႈ။ ၵူၺ်းၵႃႈ ၸိူဝ်းဢၼ်ဢမ်ႇမီးဝႂ် မီးဝႂ်တဵမ်ထူၼ်ႈယူႇသေတႃႉ တီႈယူႇဢမ်ႇမၢၼ်ႇမႅၼ်ႈၸွမ်း ၼႂ်းဝႂ်ႁဵတ်းၵၢၼ်ႁဝ်းၼႆႉ ၸိူဝ်းၼႆႉၵေႃႈ ၸၢင်ႈၺႃးတၢမ်ႇ မၢပ်ႇမႆငိုၼ်းၼႆႉ ပေႃးဝႃႈႁဵတ်းၵၢၼ်ၽိတ်းတီႈမၼ်းၼႆႉ တေၺႃးဝႂ်ၵႃႈမၢပ်ႇမႆငိုၼ်းၼႆႉယူႇ 5,000 ဝၢတ်ႇ တေႃႇၼိုင်ႈၵေႃႉ ယဝ်ႉၵေႃႈ တေႃႇၼိုင်ႈပွၵ်ႈၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈပၼ်ၾၢင်ႉ ပီႈၼွင်ႉၵူၼ်းမိူင်းတႆးႁဝ်း ဢၼ်မႃးႁဵတ်းၵၢၼ်မိူင်းထႆးၸိူဝ်းၼႆႉ မၢင်ၵေႃႉၵေႃႈ ပႆႇၵိုင်ႉၵၢင်ႉမႃးၺႃး ပေႃႈလဵင်ႉမႄႈလဵင်ႉၵမ်းလဵဝ် ၵေႃႈ ဢဝ်ပေႃႇရိသတ်းၶဝ် ဢဝ်ၵုမ်ႇပၼီႇၶဝ်ၼၼ်ႉ ၸႂ်ႉၸိုဝ်ႈၵုမ်ႇပၼီႇသေ ႁဵတ်းၵၢၼ် ၸႂ်ႉၸိုဝ်ႈၵုမ်ႇပၼီႇသေလႄႈ ႁဵတ်းပေႃႈလဵင်ႉမႄႈလဵင်ႉ ဝႃႈၸိူင်ႉၼႆ မၼ်းၵေႃႈမီးၼမ်ၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ ပေႃးပဵၼ်လႆႈတႄႉၵေႃႈ ၶႂ်ႈႁႂ်ႈပီႈၼွင်ႉၵူၼ်းမိူင်းတႆးႁဝ်းလႄႈ ၵူၼ်းၼႂ်းမိူင်းႁူမ်ႈတုမ်တူဝ်ၶႃႈ ၵူႈၸၢဝ်းၶိူဝ်းၶႃႈၼေႃႈ ႁႃပေႃႈလဵင်ႉမႄႈလဵင်ႉ ဢၼ်ႁဝ်းႁဵတ်းၵၢၼ်ၸွမ်းၼၼ်ႉသေလႄႈ ႁပ်ႉႁဵတ်းပၼ်ဝႂ် ဢၼ်ၼၼ်ႉၵေႃႈ တေထုၵ်ႇတွင်ႈမၢၼ်ႇမႅၼ်ႈ ၸွမ်းပၵ်းပိူင်လၵ်းမိူင်းဢၼ်ၼိုင်ႈ ယဝ်ႉၵေႃႈ တေႁဵတ်းႁႂ်ႈႁဝ်းၶႃႈလွတ်ႈ လွင်ႈတမ်းရူတ်ႇ ตม. ၶႃႈၼေႃႈ။ ၼႂ်းၶႅင်ႈမိူဝ်ႈလဵဝ်ၼႆႉ တမ်းရူတ်ႇ ตม. ၼႆႉ မၼ်းတေၵႅမ်ႈႁႅင်းဝႆႉတႄႉတႄႉ။ ယွၼ်ႉသင်လႃႇၼႆ မၼ်းပဵၼ်ၼယူဝ်းပၢႆး မၼ်းပဵၼ်ပေႃႇလသီႇၼႃႇၶႃႈၼေႃႈ၊ ပေႃႇလသီႇလူင်ပွင်ၸိုင်ႈ ဢၼုထိၼ်း တႃႇတေၵႂၢတ်ႇလၢင်ႉႁႅင်းၵၢၼ်ဢၼ်ၽိတ်းပၵ်းပိူင်မၢႆမီႈၼႆႉ ဢၼ်ၼႆႉမၼ်းပဵၼ်ပေႃႇလသီႇၵမ်းလဵဝ်ၶႃႈၼေႃႈ။ ဝႃႈပေႃႇလသီႇၼႆႉ ၼႂ်းၵႂၢမ်းထႆးၵေႃႈႁွင်ႉဝႃႈ ၼယူဝ်းပၢႆးၼႃႇၶႃႈၼေႃႈ။ ပေႃးဝႃႈၼယူဝ်းပၢႆးၼႆႉ ပိူၼ်ႈဝႆႉလမ်ႇလွင်ႈၼႃႇၶႃႈ ၼႂ်းပီႈၼွင်ႉၶဝ်လႆႈၾၢင်ႉသတိ။ ၵမ်းၼႆႉထႅင်ႈပဵၼ်ပေႃႇလသီႇၶွင် ผบ.ตร. ၼေႃႈ ၽၢႆႇၽူႈဢၼ်ပဵၼ်တမ်းရူတ်ႇဢၼ်သုင်သုတ်းၼႆႉ ၸီႉသင်ႇၵၢၼ်မႃးၵမ်းလဵဝ်ဢႃႈ။ ၵမ်းၼႆႉၵူၼ်းတၢင်းတႂ်ႈမၼ်းၵေႃႈ ၵႃႈတေလႆႈႁဵတ်းၸွမ်း။ ၵမ်းၼႆႉထႅင်ႈသမ်ႉ ပဵၼ်ပေႃႇလသီႇၶွင် กระทรวงแรงงาน ၼေႃႈ ၵူၼ်းဢၼ်ၵုမ်းထိင်းႁႅင်းၵၢၼ်ႁႅင်းငၢၼ်းတင်းသဵင်ႈ ဢၼ်ၼၼ်ႉၵေႃႈပဵၼ်ပေႃႇလသီႇၶွင်ၶဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းသၢမ်ၽၢႆႇၼႆႉ ဢမ်ႇဝႃႈတေပဵၼ်ၼႃးယူၵ်ႉၼႆႉ ဢမ်ႇဝႃႈတေပဵၼ် ผบ.ตร. ၼႆႉ ၼႃႇ ผบ.ตร. ၼႆႉ ပွင်ႇဝႃႈတမ်းရူတ်ႇဢၼ်သုင်သုတ်းၼႃႇၶႃႈၼေႃႈ။ ဢမ်ႇဝႃႈတေပဵၼ် กระทรวงแรงงาน ၼႆႉ ဢၼ်ၼၼ်ႉၵေႃႈ ၽၢႆႇၵုမ်းၵမ်ႁႅင်းၵၢၼ်ႁႅင်းငၢၼ်းတင်းသဵင်ႈ ဢၼ်ၼၼ်ႉၶဝ်မီးၼယူဝ်းပၢႆးဝႆႉၵမ်းလဵဝ် မီးပေႃႇလသီႇဝႆႉၵမ်းလဵဝ်။ မိူၼ်ၸိူင်ႉၼင်ႇတမ်းရူတ်ႇၼႆႉ ဢၼ်ပဵၼ် ผบ.ตร. ၼႆႉ ဢွၵ်ႇမႃးပိုၼ်ၽၢဝ်ႇၵမ်းလဵဝ်ဝႃႈ တေဢဵၵ်ႉသရေးၵူႈပိုၼ်ႉတီႈၼႃႇ။ ဢဵၵ်ႉသရေးၼႆႉ မိူၼ်ၸိူင်ႉဝႃႈ ပေႃႉထၢတ်ႈမၢၼ်ႇၼႃႇ ၵႂၢမ်းတႆးၶႃႈၼေႃႈ၊ ပေႃႉထၢတ်ႈမၢၼ်ႇသေ တူၺ်းၵူႈတီႈတီႈ ဢၼ်ဝႃႈႁႅင်းၵၢၼ်ယၢၼ်မိူင်းမီးတီႈလႂ်ၼႆ ၶဝ်တေပွႆႇသၢႆလပ်ႉ သၢႆၶၢဝ်ႇ သၢႆသိုပ်ႇ တေသၢႆလပ်ႉ သၢႆၶၢဝ်ႇ သၢႆသိုပ်ႇၶဝ်ၼၼ်ႉ ၶဝ်တေဢမ်ႇၼုင်ႈၶူဝ်းတမ်းရူတ်ႇၶႃႈ မၢင်တီႈ။ ပေႃးဝႃႈၼုင်ႈၶူဝ်းတမ်းရူတ်ႇၼႆ ၵူၼ်းမိူင်းၸိူဝ်းဢၼ်ပိူၼ်ႈဢမ်ႇမီးဝႂ်ထုၵ်ႇတွင်ႈမၢၼ်ႇမႅၼ်ႈၸွမ်းတီႈယူႇတၼ်းသဝ်းၼၼ်ႉၼႆ မၼ်းၵေႃႈတေဢွၼ်ၵၼ်တူၵ်းၸႂ်လႆႈတိုၼ်ႇသေ ၵေႃႈတေၸၢင်ႈဢွၼ်ၵၼ်လႅၼ်ႈပၢႆႈ။ ယွၼ်ႉၼၼ်လႄႈ ၶဝ်တေၼုင်ႈၶူဝ်း ဢယၢတ်ႈၼၼ်ႉၶႃႈၼေႃႈ၊ ၼုင်ႈၶူဝ်းၵူၼ်းဝၢၼ်ႈၵူၼ်းမိူင်းထမ်ႇမတႃႇၵူၺ်း။ မၢင်ပွၵ်ႈၵေႃႈတေၼုင်ႈၶူဝ်းတႆးသေမႃးၵေႃႈတေမီးၼေႃႈ မိူဝ်ႈလဵဝ်ၼႆႉၶႃႈၼေႃႈ။ ၵမ်းၼႆႉ မၢင်ပိုၼ်ႉတီႈၵေႃႈ တေမိူၼ်ၵိုင်ႇၵူၼ်းၶၢႆၶူဝ်းၶၢႆၶွင်ၼႆႉ ၸွမ်းလူတ်ႉၸွမ်းၵႃးၼႆႉ ၶၢႆၸွမ်းလူတ်ႉၶိူင်ႈၼႆႉ ဢၢႆႉတိမ်းၼႆႉ ယူႇၶိတ်းၶျွင်းၼၼ်ႉၼႃႇၶႃႈၼေႃႈ။ ၸိူဝ်းၼႆႉၵေႃႈတေမီးမႃးၶႃႈ မိူဝ်ႈလဵဝ်ၼႆႉ သၢႆလပ်ႉသၢႆသိုပ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈၾၢင်ႉပၼ်ၵူၼ်းမိူင်းတႆးႁဝ်းၶႃႈ ၸိူဝ်းဢၼ်မီးဝတ်းမီးဝႂ်တဵမ်ထူၼ်ႈၼႆႉ ၼႂ်းၶႅၼ်းလႆႈၾၢင်ႉၼမ်။ ပေႃးၺႃးမႃးၼႆႉ လႅၼ်ႈတၢင်းလဵဝ်ၵူၺ်းၶႃႈၼေႃႈ၊ ပေႃးမီးဝတ်းမီးဝႂ်ၼႆႉၶႃႈၼႃႇ လႅၼ်ႈတၢင်းလဵဝ်ၵူၺ်း။ ပေႃးဝႃႈလႅၼ်ႈၼၼ်ႉ ၼႂ်းမိူင်းထႆးၼႆႉ မၼ်းမီးသိတ်ႉယိုဝ်း မီးသုၼ်ႇတႃႇတေယိုဝ်းၶႃႈၼေႃႈ၊ မၼ်းမိူၼ်မိူင်းတႆးၶႃႈၼေႃႈ။ ပေႃးမိူင်းတႆးၼႆႉ ပေႃးလႅၼ်ႈၼႆႉ ၶဝ်ယိုဝ်းၶႃႈၼေႃႈ။ ပေႃးမိူင်းထႆးၼႆႉ ယိုဝ်းဢမ်ႇလႆႈၶႃႈၼေႃႈ၊ ပေႃးဝႃႈႁဝ်းဢမ်ႇလႆႈတေႃႇသူႈၶဝ် ပေႃးတေႃႇသူႈၶဝ်တႄႉၵေႃႈ ဢမ်ႇလႆႈၵေႃႈၶႃႈ။ ပေႃးတေႃႇသူႈၶဝ် ပေႃးဝၢႆႇၼႃႈၶဝ်ႈႁႃၶဝ်တႄႉ မိူၼ်ၸိူင်ႉဝႃႈ မၼ်းတေတေႃႇသူႈၶဝ်ၼႆႉ ၶဝ်ၵေႃႈတေယိုဝ်းလႆႈၶႃႈၼေႃႈ။ ပေႃးလႅၼ်ႈၵႂႃႇတၢင်းၼႃႈသိုဝ်ႈသိုဝ်ႈတႄႉၵေႃႈ မၼ်းတေဢမ်ႇၸၢင်ႈယိုဝ်းၶႃႈ။ ၵေႃႈလိူဝ်သေဝႃႈ ၶဝ်လမ်းတီႉၺွပ်းလႆႈမွၵ်ႈၵႃႈၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈၾၢင်ႉသတိပၼ် ၵူၼ်းမိူင်းတႆးႁဝ်းၶႃႈ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ဢၼ်လွင်ႈယူႇယၢပ်ႇၵိၼ်ယၢပ်ႇတႄႉတႄႉ။ ယွၼ်ႉပိူဝ်ႈသင်ၼႆ လူင်ပွင်ၸိုင်ႈၵေႃႉမိူဝ်ႈလဵဝ်ၼႆႉ မၼ်းမႃးႁဵတ်းၵၢၼ်ယဝ်ႉ မၼ်းမီးၽူၼ်ငၢၼ်းၼေႃႈ။ ယွၼ်ႉပိူဝ်ႈမီးၽူၼ်ငၢၼ်းလႄႈ ၵူၼ်းမိူင်းၵေႃႈ ဢမ်ႇပေႃးၶႂ်ႈၵျိူၵ်ႈဢႃႉ၊ ၵူၼ်းမိူင်းၵေႃႈ သမ်ႉတူၵ်းၵၢၼ်တူၵ်းငၢၼ်းၼမ်ၼေႃႈ။ ၵူၼ်းမိူင်းတူၵ်းၵၢၼ်တူၵ်းငၢၼ်းၼမ်ၵေႃႈ ၵူၼ်းမိူင်းၵေႃႈ သမ်ႉၵႂႃႇတၢင်ႇလၢတ်ႈဝႃႈ ယွၼ်ႉပိူဝ်ႈ လူင်ပွင်ၸိုင်ႈၼႆႉ ပွႆႇႁႅင်းၵၢၼ်ယၢၼ်မိူင်း မိူင်းမၢၼ်ႈ မိူင်းလၢဝ်း မိူင်းၵမ်ႇပူးတီးယႃးၼႆႉ မႃးႁိမ်ၵၢၼ်ႁိမ်ငၢၼ်းလႄႈ ႁဵတ်းႁႂ်ႈၵူၼ်းမိူင်းထႆး တူၵ်းၵၢၼ်တူၵ်းငၢၼ်း။ တႄႉတႄႉၼႆႉ ၶဝ်ဢမ်ႇလႆႈၵႄႈပၼ်ႁႃတီႈၶူင်သၢင်ႈ ဢမ်ႇလႆႈၵႄႈပၼ်ႁႃတီႈငဝ်ႈမၼ်းၼႃႇ၊ သမ်ႉမႃးၵႄႈပၢႆမၼ်းၼၼ်ႉၶႃႈၼေႃႈ။ ပေႃးမႃးၵႄႈပၢႆမၼ်းၵေႃႈ မၼ်းၼႃႇၵူၼ်းမိူင်းၼၼ်ႉၶႃႈၼေႃႈ၊ မၼ်းၼႃႇၵူၼ်းမိူင်း ႁႅင်းၵၢၼ်ယၢၼ်မိူင်းႁဝ်းၸိူဝ်းၼႆႉၵေႃႈ တေၺႃးၵႂႃႇယွၼ်ႉမၼ်းတင်းၼမ်ၶႃႈၼေႃႈ။ မီးၼမ်ၼႃႇ။ ၵမ်းၼႆႉ လိူဝ်ၼၼ်ႉၵေႃႈၼႆ မၢင်ၵေႃႉၵေႃႈ မႃးႁိုင်ယဝ်ႉ မႃးမီးလုၵ်ႈမီးလၢၼ် မီးဝႂ်ထႆး ယဝ်ႉၵေႃႈ မီးငိုၼ်းမီးတွင်း ဢၼ်ပဵၼ်ပေႃႈမႄႈၵေႃႈ မီးငိုၼ်းမီးတွင်းၼႆ ၵေႃႈသိုဝ်ႉတီႈလိၼ်တီႈႁိူၼ်းၵၼ်ၵေႃႈ တေမီး။ ၵမ်းၼႆႉ မၢင်ၵေႃႉပႆႇမီးၵေႃႈ ၵႂႃႇႁဵတ်းႁိူၼ်းၼႆၵေႃႈ ဢဝ်ၸိုဝ်ႈပီႈၸိုဝ်ႈၼွင်ႉ ၸႂ်ႉတႅၼ်းၵႂႃႇ ၸိူင်ႉၼႆ မၼ်းၸၢင်ႈ ၸိူင်ႉၼႆၵေႃႈ မိူဝ်ႈလဵဝ်ၼႆႉ မၼ်းမီးလၢႆပိုၼ်ႉတီႈ တီႈၺႃးၵႂႃႇၶႃႈၼေႃႈ။ ဢမ်ႇဝႃႈတေပဵၼ်တၢင်းၵဵင်းႁၢႆးၼႆ ဢမ်ႇဝႃႈတေပဵၼ်တၢင်း ထႅဝ်သႃရပီႇၼႆႉ မၼ်းမီးၶၢဝ်ႇဢွၵ်ႇမႃးၽွင်ႈၼေႃႈ။ ၸိူဝ်းဢၼ်ႁဵတ်းႁိူၼ်းသေလႄႈ ဢမ်ႇဝၢင်းၽႅၼ်ၼၼ်ႉၶႃႈၼေႃႈ။ ႁူႉဝႃႈ ႁဝ်းၸႂ်ႉဝႂ်လုၵ်ႈလၢၼ် ၸိူဝ်းၼႆႉၵေႃႈ တေလႆႈၾၢင်ႉသတိၵၼ်တႄႉတႄႉ။ သင်ဝႃႈမၼ်းပဵၼ်မႃးၼႆ မၼ်းၵေႃႈလႆႈသုမ်းၼေႃႈ။ ဢၼ်ၼၼ်ႉၵေႃႈ ၽၢၵ်ႇၾၢင်ႉပၼ် ပေႃးဝႃႈမၼ်းပဵၼ်ၸိူင်ႉၼၼ်မႃး ႁဵတ်းမႃးၸိူင်ႉၼၼ်ၼႆ တေလႆႈႁဵတ်း ႁဝ်းမီးလူတ်ႉမီးၵႃးၶႅမ်ႉ မၢၼ်ႇတႃမိူဝ်ႈလိူမ်ႈမၢပ်ႈမၢပ်ႈ ၶဝ်ႁဵတ်းၵၢၼ်သင်ဢေႈ ၼႃႇ ႁဵတ်းသင်လႄႈ ၶဝ်ပဵၼ်မီးလႃႇ ၵူၼ်းတႆးၶဝ်ၼႆႉ ၶဝ်မႃးႁဵတ်းၵၢၼ်ၵႃႉၵၢၼ်ၶၢႆ မႃးႁိမ်ၵၢၼ်ႁိမ်ငၢၼ်းႁဝ်း မႃးႁဵတ်းပေႃႈလဵင်ႉ ၽူႈလပ်းမဝ်ပိူၼ်ႈ မႃးႁဵတ်းၽူႈလပ်းမဝ် မႃးႁိမ်ၵၢၼ်ႁိမ်ငၢၼ်းၵူၼ်းထႆး ႁဵတ်းၼႆၵေႃႈ ၵမ်းၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ တင်းတင်းတီႈငိုၼ်းၵေႃႈ ငိုၼ်းႁဝ်း ႁိုဝ်ႁႅင်းႁဝ်းလႅၵ်ႈမႃး ၶၢမ်ႇယၢပ်ႇၵူႈၸိူဝ်ႉၵူႈလွင်ႈ လႆႈႁဵတ်းမႃး ၵမ်းၼႆႉ ၽိူဝ်ႇႁဝ်းမီးပိူၼ်ႈ ပိူၼ်ႈဝႃႈ ႁဝ်းမႃးယူႇမိူင်းပိူၼ်ႈၼႆ ႁိမ်ၵၢၼ်ႁိမ်ငၢၼ်းပိူၼ်ႈၼႆ ပိူၼ်ႈၶီႈၵေႉႁေတႃမႃးၶႃႈၼေႃႈ။ မၼ်းၵေႃႈ တီႈမိူဝ်ႈၼၼ်ႉၵေႃႈ မိူင်းႁဝ်းၶႃႈၼႆႉ ၵလႃးမႃးယူႇၼႆ ႁဝ်းၵေႃႈဢမ်ႇၶႂ်ႈၵျိူၵ်ႈၸႂ်ၶႃႈၼႆႉ၊ ၶႄႇမႃးယူႇၼႆ ႁဝ်းၵေႃႈဢမ်ႇၶႂ်ႈၵျိူၵ်ႈပဵၼ်မိူင်းႁဝ်းၸႂ်ၶႃႈၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၵေႃႈ မိူဝ်ႈၼၼ်ႉၵေႃႈ မိူင်းထႆးပိူၼ်ႈၵေႃႈ မႆႈၸႂ်တႃႇလုၵ်ႈလၢၼ်ပိူၼ်ႈၼေႃႈ၊ မႆႈၸႂ်တႃႇၼႃႈၵၢၼ်ၶွင်ပိူၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႆးႁဝ်းၵေႃႈ မႃးယူႇၵေႃႈ ႁႂ်ႈမေႃယူႇမေႃသၢင်ႈမေႃသဝ်းၼေႃႈ၊ မီးႁိူၼ်းယဝ်ႉၵေႃႈ ၵႂႃႇယူႇၵၼ် ယႃႇပေၵႂႃႇၼႄၽၢင်ႁၢင်ႈႁဝ်းဝႃႈ ႁဝ်းပဵၼ်တႆးၼႃႇ၊ ယႃႇပေၵႂႃႇၼႄၽၢင်ႁၢင်ႈၸိူင်ႉၼၼ်ၼႃႇ။ ႁဝ်းႁၵ်ႉတႆးၼၼ်ႉ ႁဝ်းယူႇဝႆႉၼႂ်းၼိူဝ်ႉလိူတ်ႈႁဝ်း၊ ႁဝ်းႁၵ်ႉတႆးၼၼ်ႉ ယူႇဝႆႉၼႂ်းႁူဝ်ၸႂ်ႁဝ်း။ ပေႃးဝႃႈႁဝ်းႁၵ်ႉတႆးၼႆ ႁဝ်းၺႃးတႆးတီႈလႂ် လၢတ်ႈၵႂၢမ်းတႆးသေ ဢမ်ႇပဵၼ်သင်ၼႃႇ။ ပေႃးၵႂႃႇၺႃးထႆး လၢတ်ႈၵႂၢမ်းထႆး၊ ၺႃးၵူၼ်းၶိူဝ်းလႂ်ၵေႃႈ လၢတ်ႈၵႂၢမ်း၊ ပေႃးႁဝ်းမေႃတၢင်ႇၶိူဝ်းၵေႃႈ လၢတ်ႈၵႂၢမ်းတၢင်ႇၶိူဝ်း။ ပေႃးတီႈယူႇၼႂ်းမိူင်းထႆးၼႆႉ မၼ်းလူဝ်ႇမေႃၵႂၢမ်းသွင်မဵဝ်းၵူၺ်း။ ဢၼ်ႁဝ်းလူဝ်ႇလႆႈလၢတ်ႈၼမ်ႁႂ်ႈပိူၼ်ႈၶႃႈၼေႃႈ။ ၼိုင်ႈၼႆႉ ၵႂၢမ်းတႆးႁဝ်းၺႃးတႆးၵေႃႈ ႁဝ်းလၢတ်ႈၵႂၢမ်းတႆးတေႃႇၵၼ် ပဵၼ် ၵူၺ်းၵႃႈ ပေႃးႁဝ်းၵႂႃႇၼႂ်းၵႄႈပိူၼ်ႈႁိုဝ် သင်သင်ႁိုဝ် ႁဝ်းလၢတ်ႈၵႂၢမ်းထႆးၵေႃႈ ဢမ်ႇပဵၼ်သင်။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈႁဝ်းၶႂ်ႈႁႂ်ႈႁဝ်းသၢင်ႈၸၢတ်ႈပၢၼ်ႁဝ်းလႆႈ ၼႂ်းၵႄႈၵၢင်ပိူၼ်ႈလႆႈ ၸုၵ်းမၼ်ႈယူႇလႆႈ။ မိူၼ်ၸိူင်ႉၼင်ႇ ၸၢဝ်းဢိသရေးၶဝ် ၸၢဝ်းယိဝ်းၶဝ်ၼႆႉၶႃႈၼႃႇ တင်းၶဝ်ၵေႃႈယူႇၼႂ်းယူးရူပ်ႉဝႆႉၼမ်ၼႃႇ၊ ၶဝ်ၵေႃႈလႆႈၸိူဝ်ႉၸၢတ်ႈမိူင်းပိူၼ်ႈၵေႃႈၼမ်ၼႃႇ၊ ၵူၺ်းၵႃႈ ၶဝ်ဢမ်ႇပႅတ်ႈၵူၼ်းၶိူဝ်းၶဝ်ၶႃႈ။ ၶဝ်မေႃယူႇမေႃသၢင်ႈမေႃသဝ်း မိူင်းၼၼ်ႉမီးၽိင်ႈငႄႈၽိင်ႈထုၼ်းၸိူင်ႉၶဝ်ၵေႃႈႁဵတ်း ၶဝ်ၵေႃႈယူႇၵႂႃႇၵိၼ်ၵႂႃႇ ပိူၼ်ႈၵေႃႈဢမ်ႇႁူႉဝႃႈ ၶဝ်ယူႇတီႈလႂ်ၶႃႈၼေႃႈ။ လၢတ်ႈလွင်ႈဢမ်ႇပၼ်ႁႅင်း ၼိုင်ႈၶူဝ်းတႆး ယူႇတီႈလႂ်ၵေႃႈ ၼိုင်ႈလႆႈ။ ဢၼ်ၼႆႉ ဢွၵ်းဢေႃ ဢၼ်ၼႆႉၼႆႉ ႁဵတ်းႁႂ်ႈတႆးတူၵ်းတႅမ်ႇၼႃႇ။ ပေႃးႁဝ်းၵႂႃႇယူႇလႄႈ ႁဝ်းပေႉၸုင်ႇတဵမ်ထူၼ်ႈၵူႈမဵဝ်းၼႆႉ သႂ်ႇလႄႈ ၽႂ်ၸၢင်ႈဝႃႈသင်၊ ဢဝ်လိူင်ၶဵဝ်လႅင်ၼုင်ႈပႅတ်ႈတင်းတူဝ်ၵေႃႈ ၽႂ်ဢမ်ႇဝႃႈသင်ၼႃႇ။ ၵူၺ်းၵႃႈ ဢၼ်ႁဝ်းၵႂႃႇယူႇၼႂ်းၵႄႈပိူၼ်ႈ ၵႂႃႇမီးႁိူၼ်းမီးယေးၼႂ်းၵႄႈပိူၼ်ႈၼႆႉ ႁဝ်းၵေႃႈ ၵူၼ်းၼႂ်းႁိူၼ်းႁဝ်းၼၼ်ႉ ဢမ်ႇတဵမ်ဝႆႉႁူဝ်ပၢၵ်ႇ ၸိူင်ႉၼင်ႇပိူၼ်ႈ။ ဢၼ်ၼႆႉ ၶႃႈမၢႆထိုင်ၼႆၶႃႈ၊ ပေႃးဢမ်ႇလႆႈထွမ်ႇငဝ်ႈတေႃႇပၢႆ တေဢမ်ႇပွင်ႇၸႂ်ၶႃႈၼႃႇ။ ၶႃႈၶႂ်ႈဝႃႈၼႆ လွင်ႈၸိူဝ်းၼႆႉၵူၺ်း။ ပေႃးဝႃႈ ၵူၼ်းတီႈမီးဝႆႉထႆးတဵမ်ႁူဝ်ပၢၵ်ႇတႄႉ လၢတ်ႈၵႂၢမ်းထႆးပပ်ႉပပ်ႉ ၽႂ်ၸၢင်ႈဝႃႈသင်ၶႃႈၼႃႇ။ မိူင်းထႆးၼႆႉ ၶဝ်ဢမ်ႇႁၢမ်ႈၶႃႈလူး။ ၶူဝ်းတႆးၼႆႉ မႃးၼုင်ႈၼႆႉ ပိူၼ်ႈႁၢမ်ႈမႃး ပိူၼ်ႈႁၢမ်ႈၶႃႈ။ ၵူၺ်းၵႃႈဝႃႈ မၢင်မဵဝ်း မၢင်မဵဝ်းၼႆႉ ႁဝ်းဢမ်ႇၶႂ်ႈပိူၼ်ႈႁူႉဝႃႈ ႁဝ်းယူႇၼႂ်းၵႄႈပိူၼ်ႈ ယဝ်ႉၵေႃႈ ႁႂ်ႈပိူၼ်ႈထၢင်ႇလႄႈၶဝ်ၼႆႉ ႁဝ်းယူႇၼႂ်းၵႄႈပိူၼ်ႈ ယဝ်ႉၵေႃႈ ႁႂ်ႈပိူၼ်ႈႁူႉဝႃႈ ႁဝ်းမႃးယူႇတီႈၼႆႈတီႈၼႆႈ ယဝ်ႉၵေႃႈ ပိူၼ်ႈၶီႈၵႄႈႁႄႉတႃႁဝ်းၼႆႉ ပိူၼ်ႈၸၢင်ႈႁႃတၢင်းၽိတ်းပၼ်ႁဝ်းဝႃႈ ၸိူဝ်းၼႆႉပဵၼ်တၢင်ႇလၢဝ်ႈလၢႆးမႃးယူႇၼႆ ၼႆၼႆႉ ၸႂ်ႈၶႃႈၼႆႉ။ မိူၼ်ၸိူင်ႉၼင်ႇ ၸွမ်းလမ်းပုၼ်း ၸွမ်းတီႈလႂ်သေဢမ်ႇဝႃႈၼႃႇ ပေႃးႁဝ်းလၢတ်ႈသမ်ႉ တေဝႃႈၸီႉၼႄတီႈၼႄတၢင်းမၼ်း။ ႁႄႇလူဝ်ႇၶႃႈ။ ဢေႃႈၶႃႈ။ ဢေႃႈ မိူဝ်ႈလဵဝ်ၶႃႈ ပႆႇပေႃးတၼ်းလီဢေႃႈ။ ဢေႃႈၶႃႈ ၵမ်းၶႃႈ တၼ်းႁၢင်ႈၶိုၼ်းထူဝ်းၶိုၼ်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ လႆႈဢေႃႈ လႆႈဢေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ၶႃႈ မိူဝ်ႈလဵဝ် ၶႃႈတိုၵ်ႉလၢႆႉသူတ်းဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်။ တၢင်းဝႃႈ တႆးႁဝ်းၶႃႈၼႆႉၼႆႉ ႁဝ်းမႃးယူႇမိူင်းပိူၼ်ႈၼႆႉၵေႃႈ ႁဝ်းသမ်ႉယူႇမိူၼ်ၼင်ႇႁဝ်းယူႇမိူင်းႁဝ်းပႅတ်ႈဢႃႈ ၼေႃႈ။ ဢၼ်ၼၼ်ႉတႄႉ ဢမ်ႇၶႂ်ႈမၼ်းပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈသင်ၼႆ ႁဝ်းမႆႈၸႂ်ၼိူဝ်ၵၼ်ၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ တႆးႁဝ်းမႃးမီးႁိူၼ်းမီးယေး ႁဝ်းၵေႃႈၸူမ်းၸွမ်းဢႃႈ၊ မႃးမီးလူတ်ႉမီးၵႃး ႁဝ်းၵေႃႈၸူမ်းၸွမ်းဢႃႈ၊ မႃးမေႃၵႃႉမေႃၶၢႆ ပိုတ်ႇလၢၼ်ႉပိုတ်ႇသႅင်ယႂ်ႇယႂ်ႇ ႁဝ်းၵေႃႈၸူမ်းၸွမ်းဢႃႈ။ ၵူၺ်းၵႃႈ ၼင်ႇႁိုဝ်ဢၼ်ႁဝ်းႁဵတ်းၼၼ်ႉ တေဢမ်ႇၵႂႃႇပဵၼ်ၽွၼ်းလီတႃႇပိူၼ်ႈ၊ ၼင်ႇႁိုဝ်ဢၼ်ႁဝ်းႁဵတ်းၼၼ်ႉ ဢၼ်ႁဝ်းၶတ်းၸႂ်မႃးၼၼ်ႉ တေဢမ်ႇၵႂႃႇပဵၼ်တိုၼ်းလၢင်းတႃႇပိူၼ်ႈ ၼေႃႈ။ ဢၼ်ၼႆႉ ႁဝ်းၶႃႈၶႂ်ႈၽၢင်ႉၵၼ်ၸိူင်ႉၼႆၵူၺ်း။ ယွၼ်ႉပိူဝ်ႈဝႃႈ ပေႃးႁဝ်းၶႃႈမႃးၼႆႉ မိူၼ်ၸိူင်ႉဝႃႈ တီႈၼႆႈ ႁဝ်းမႃးယူႇမူႇဝၢၼ်ႈတႆး ႁဝ်းမႃးယူႇတီႈၼႆႈဝႃႈ ဢွၼ်ၵၼ်ၵႂႃႇၶိုၼ်ႈဝတ်ႉၶိုၼ်ႈဝႃး တဵမ်ၵျွင်းတဵမ်ၵျွင်း ၼုင်ႈၶူဝ်းတႆးၼႃႇ ႁဝ်းႁင်းၽႂ်ႁင်းမၼ်း။ မိူၼ်တင်းဝႃႈ ႁဝ်းၼႄပိူၼ်ႈဝႃႈ တီႈၼႆႈ ႁဝ်းပဵၼ်ဝၢၼ်ႈတႆးလူင်ၼႆ။ ပေႃးႁဝ်းၵႂႃႇႁဵတ်းၼၼ်ၼေႃႈ ၵမ်းၼႆႉ ဢၼ်ပဵၼ်ၵူၼ်းၼႂ်းပိုၼ်ႉတီႈၸိူဝ်းၼၼ်ႉ မၼ်းၵူႈပွၵ်ႈၼႆႉ ၵျွင်းၼႆႉ ပိူၼ်ႈဢမ်ႇၵိုၼ်းၼၼ်ႉၼႆ ႁဝ်းမႃးလူႇၶဝ်ႈလူႇၽၵ်း ႁႂ်ႈမိူဝ်းၵႂႃႇၶိုၼ်းၵူၺ်းယဝ်ႉ။ ၽိူဝ်ႇၵူၼ်းတႆးၶဝ်မႃးၼႆႉ ၵမ်းဝႃႈႁဵတ်းပွႆးဝႃႈ ၵမ်းဝႃႈႁဵတ်းလၢမ်းဝႃႈ ပေႃးတဵမ်ၵျွင်းတႃႇသေႇ ၼႃႇ ၵမ်းၼႆႉ ၵူၼ်းၼႂ်းပိုၼ်ႉတီႈၼႆႉ ပိူၼ်ႈၶီႈၵေႉမႃးၶႃႈ ၵမ်းၼႆႉ ၼႃႇ။ ဢၼ်ပိူၼ်ႈလႆႈငိုၼ်းၼႆႉ ပိူၼ်ႈၸူမ်းၸွမ်းမႃး ပေႃးၵႂႃႇယူႇလူႇၵွၼ်ႇၵျွင်းၼႆႉဝႃႈၼႆၵေႃႈ ၵျွင်းၼႆႉၵေႃႈ မိူဝ်ႈတႆးပႆႇမႃးတႄႉ ၵဝ်သမ်ႉဝႃႈမွင်ဝႆႉ ၼေႃႈ ပေႃးမီးၵူၼ်းၶိုၼ်ႈ ၵူၼ်းလုမ်းလႃးမၼ်း ပေႃးတႆးမႃးၼႆ ၵေႃႈ တႆးၶဝ်ၼႆႉ ပိူၼ်ႈဢဝ်သဵင်လီၵႂၢမ်းဝၢၼ်ႁႂ်ႈပိူၼ်ႈဝႃႈ ၽႂ်ၶႂ်ႈလူႇႁူဝ်ႉ ႁဝ်းလူဝႆႉၵျွင်းသွမ်းလင်ၵေႃႈ ပဵၼ်ၵျွင်းၶွင်ႁဝ်းၶႃႈၼႃႇ၊ လူဝႆႉတမ်ႇတိူင်းဢၼ်ၵေႃႈ ပဵၼ်ႁူဝ်ႉၶွင်မိူင်းႁဝ်းၶႃႈၼႃႇ၊ လူဝႆႉၵွင်းမူးဢၼ်ၵေႃႈယဝ်ႉဝႃႈ မၼ်းပဵၼ်ၵွင်းမူးမိူင်းႁဝ်းၶႃႈ။ ဝၼ်းမိူဝ်ႈၼႆႉၼႆႉ ႁဝ်းၵႃႈၶႂ်ႈလူၼႂ်းမိူင်းၼႆႉ ပိူၼ်ႈတိုၼ်းဝႃႈပဵၼ်ၶွင်ပိူၼ်ႈၵူၺ်း။ ပေႃးဝႃႈမိူဝ်ႈႁဝ်းႁဵတ်းလီ ပိူၼ်ႈႁၼ်ႁဝ်းၼႃႇ၊ ပေႃးဝႃႈမၼ်းပဵၼ်သင်မႃးၼႆ ပိူၼ်ႈဝႃႈတၢင်ႇလၢဝ်းဢိူဝ်ႈ တၢင်ႇလၢဝ်းဢိူဝ်ႈ။ သူၸဝ်ႈတူၺ်းၶႃႈ လွႆသုထဵပ်ႈၼႆႉ ၽႂ်ႁဵတ်းဢႃႈ ငဝ်ႈၶၢမ်ႇပိုၼ်ႉမၼ်းၼႆႉ ငဝ်ႈမၼ်းတႄႉတႄႉၼႆႉ ပဵၼ်ၵူၼ်းတႆးၶႃႈ ဢွၼ်ႁူဝ်ႁဵတ်းၶႃႈၼႆႉ သဵၼ်ႈတၢင်းတႃႇတေၶိုၼ်ႈလွႆသုထဵပ်ႈ။ ၵူၼ်းတႆးၶိုၼ်ႈၵႂႃႇ ပိူၼ်ႈဝႃႈႁိုဝ် တၢင်ႇလၢဝ်းၸိူဝ်းၼႆႉ ပႅတ်ႈဝူၺ်ႇပႅတ်ႈဝႃႉၼႃႇ ပႅတ်ႈယုၵ်ႉယၵ်ႉ ပႅတ်ႈၵူႈတီႈၵူႈတၢင်း။ ၵူၺ်းၵႃႈ ၵူၼ်းၶိုၼ်ႈၼႆႉ ဢမ်ႇၸႂ်ႈတႆးၵူၺ်းၼေႃႈၼႃႇ လၢႆလၢႆၸၢဝ်းၶိူဝ်းၶႃႈ။ တႄႉပိူၼ်ႈၼႄမႃးၼႆႉ ပိူၼ်ႈဝႃႈထႆးယႂ်ႇ ထႆးယႂ်ႇ ႁဝ်းႁဵတ်းလီၵႂႃႇၶႃႈ။ မၢင်ၵေႃႉၼႆႉၵေႃႈ သိုဝ်ႉၼမ်ႉသူမ်ႈၼမ်ႉဝၢၼ် ၸႅၵ်ႇ၊ မၢင်ၵေႃႉၼႆႉၵေႃႈ သိုဝ်ႉမၢၵ်ႇပႃႉမၢၵ်ႇဢုၼ် ၸႅၵ်ႇ ႁဵတ်းလီဢဝ်တၢင်းလီႁဝ်း။ ၵူၺ်းၵႃႈ ဢမ်ႇမီးၽႂ်ႁၼ်ၶႃႈၼႃႇ။ မၢင်ၵေႃႉ တေလၢတ်ႈဝႃႈ ႁဝ်းႁဵတ်းတၢင်းလီ ဢမ်ႇၶႂ်ႈပိူၼ်ႈႁၼ်လႄႈ ၸႂ်ႈတႄႉၸႂ်ႈ ဝႃႈတေဝူၼ်ႉၸိူင်ႉၼၼ်။ ၵူၺ်းၵႃႈ တၢင်းလီဝႃႈၼၼ်ႉ ဢမ်ႇလီႁဵတ်းၸႂ်။ ၵူၺ်းၵႃႈ ႁဝ်းလူဝ်ႇလၢင်ႉဢွၵ်းဢေႃႁဝ်း ႁႂ်ႈလႅတ်းသႅဝ်းမိူၼ်ပိူၼ်ႈ၊ ၺၢၼ်ႇပိင်ႇၺႃႇႁဝ်း ႁႂ်ႈၶိုတ်းပိူၼ်ႈ။ မိူဝ်ႈၼၼ်ႉတႄႉ ၶႃႈယုမ်ႇယမ်ဝႃႈ တႆးတေၶိုၼ်ႈယႂ်ႇ။ ဝၼ်းမိူဝ်ႈလဵဝ်ၼႆႉ သူၸဝ်ႈတူၺ်းၶႃႈ မႆႉတွင်း ဢွၵ်ႇၼမ်ႉဝႃႈ ပႃးၵၼ်ၵႂႃႇ တၢင်းဢိူၼ်ႈတၢင်းဝၢၼ်ႈၼႃႇ။ တႆးႁဝ်း ယွၼ်ႉပိူဝ်ႈႁၢင်ႈ ၸိူင်ႉၼၼ်ၼႃႇ ယွၼ်ႉပိူဝ်ႈႁၢင်ႈ ႁဝ်းတေၵႂႃႇၼႄတၢင်းၽိတ်း ၶဝ်ဢမ်ႇလႆႈၶႃႈ။ ယွၼ်ႉပိူဝ်ႈႁၢင်ႈၼႆႉ ၶဝ်ၸဝ်ႈ ၶဝ်ၵေႃႈဢမ်ႇလႆႈႁဵၼ်းလႆႈႁူႉ ဢမ်ႇလႆႈသွၼ်။ ဢၼ်လႂ်ၵေႃႈ ပေႃးဝႃႈမၼ်းလႅပ်ႈထွတ်ႈလႅပ်ႈမျၢတ်ႈ ဝူၼ်ႉဢဝ်ႁင်းၵူၺ်း ၸေႇတၼႃႇၵၢၼ် ဝူၼ်ႉဢဝ်ႁင်းၵူၺ်းၵေႃႈ ဝႃႈမၼ်းမျၢတ်ႈဢိူဝ်ႈ ပိူဝ်ႈဢဝ်မႃးၵိၼ်ၼႆႉ ပဵၼ်ယႃႈယႃဢိူဝ်ႈ ဢွၼ်ၵၼ်ၵႂႃႇ တုင်းဢဝ် ဢမ်ႇၸႂ်ႈၶႃႈၼႄႇ။ ယွၼ်ႉပိူဝ်ႈၸိူင်ႉၼၼ် ၸိူင်ႉၼႆတႄႉ မၼ်းၸင်ႇၵွမ်ႉၵႃႈတႆးဢိူဝ်ႈၵေႃႈၼေႃႈ ၵူၼ်းၸိူဝ်းဢၼ်တၢင်ႇမိူင်းတၢင်ႇၶိူဝ်းၵေႃႈ ပိူၼ်ႈၵေႃႈႁဵတ်းဢဝ်ဢိူဝ်ႈၵေႃႈၼေႃႈ။ ၵူၺ်းၵႃႈဝႃႈ တႆးႁဝ်းၼႆႉ မၼ်းလူဝ်ႇၸိူင်ႉၼၼ်ၼႆႉ ႁဝ်းလူဝ်ႇမီးပိင်ႇၺႃႇၼမ်ၼမ် ၵႆၸႂ်ႁၵ်ႉၸိူဝ်ႉၶိူဝ်းႁဝ်းၼၼ်ႉ ႁဝ်းလူဝ်ႇမိူၼ်ၸိူင်ႉၼင်ႇ ၸၢဝ်းယိဝ်းၶဝ် ဢိသရေးၶဝ်ၼႆႉၼႃႇ။ ဢိသရေးၶဝ်ၼႆႉ ၶဝ်ႁဵတ်းၸိူင်ႉႁိုဝ်လႄႈ ၶဝ်မၢၵ်ႈမီးလႃႇ ၶဝ်ၶိုၼ်ႈယႂ်ႇလႃႇၼႆ ဝၼ်းမိူဝ်ႈၼႆႉ ဢမေႇရိၵၢၼ်ႇ ပေႃးပၼ်ႁႅင်းၶဝ်ၼႆႉ ယွၼ်ႉပိူဝ်ႈသင်လႃႇၼႆ ၸၢဝ်းယိဝ်းဝႃႈၼႆႉ ပဵၼ်ၵူၼ်းၵေႃႉဢၼ်ႁဵတ်းဢွၵ်ႇလႆႈ လွတ်ႇၾႆးဢွၼ်တၢင်းမၼ်းသုတ်းၶႃႈ။ ႁဝ်းယူႇယၢပ်ႇၵိၼ်ယၢပ်ႇၼႆႉ ပေႃးၵူၼ်းမႃးမီးဝတ်းမီးဝႂ် ထုၵ်ႇတွင်ႈမၢၼ်ႇမႅၼ်ႈ ၸွမ်းၵူႈတီႈ မီးၼႃႈၵၢၼ်တၢင်းငၢၼ်းလီတႄႉ ပဵၼ်ဢၼ်လီတႄႉတႄႉၶႃႈ ၼႂ်းမိူင်းထႆးၼႆႉၶႃႈၼႃႇ။ ၵူၺ်းၵႃႈ ၵမ်းၼႆႉ တႆးႁဝ်းၶႃႈ ပၢႆႈတီႈမႆႈမႃးႁႃတီႈၵတ်းၼေႃႈ။ ႁဝ်းပၢႆႈတၢင်းတုၵ်ႉတၢင်းယၢပ်ႇႁေမႃး ၽႂ်ဝႃႈမိူင်းထႆးယူႇယၢပ်ႇဢႃႈ၊ မိူင်းထႆးၼႆႉ ယူႇငၢႆႈၵိၼ်ငၢႆႈတၢႆဢႃႈ။ သူယႃႇပေၵႂႃႇႁႃႁဵတ်းၽိတ်းဢေႃႈ၊ ယူႇၸွမ်းပၵ်းပိူင်မၢႆမီႈမိူင်းပိူၼ်ႈဢေႃႈ။ ႁဵတ်းၵၢၼ်ႁဵတ်းငၢၼ်းၵေႃႈ ႁႂ်ႈထုၵ်ႇတီႈထုၵ်ႇတၢင်း ထုၵ်ႇၸွမ်းဝတ်းၸွမ်းဝႂ်ဢေႃႈ။ ဢီႈသင်ၵေႃႈ ယႃႇပေၽိတ်းမၢႆမီႈမိူင်းပိူၼ်ႈ။ ၸၢင်ႈပိူၼ်ႈမႃးၺွပ်းသူၵေႃႈ ဢမ်ႇၺွပ်းလႆႈဢေႃႈ။ တွင်းဝႆႉလႄႈ။ ႁဵတ်းသင်ၵေႃႈ ႁဵတ်းၸွမ်းပၵ်းပိူင်မၢႆမီႈမိူင်းပိူၼ်ႈၼႃႇ။ မိူင်းႁဝ်းဢေႃႈ ယူႇယၢပ်ႇ ႁဵတ်းသင်ၵေႃႈ ဢမ်ႇၸွမ်းထမ်းတြႃးမၼ်းၼႃႇ၊ ဢမ်ႇၶုမ်ႉၶွင်းၵၼ်လႆႈ။ တွင်းဝႆႉဢႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် ပိူၼ်ႈမိူဝ်းၶိုၼ်းမူတ်းဢဝ်ဝႃႈ မိူင်းတႆးၼၼ်ႉ မိူင်းႁဝ်းၼၼ်ႉ မိူင်းႁူမ်ႈတုမ်ၼၼ်ႉ ၽႂ်ဢမ်ႇၶႂ်ႈမိူဝ်းၽင်ႁူၵ်ႉၽင်ႁႄႈ တီႈယူႇတီႈသဝ်းႁဝ်း ယွၼ်ႉပိူဝ်ႈ တီႈလႂ်ၵတ်းယဵၼ် တီႈလႂ်သႃႇယႃႇၵေႃႈ ၶႂ်ႈၵႂႃႇယူႇ ၶႂ်ႈၵႂႃႇသဝ်း ၶႂ်ႈၵႂႃႇႁဵတ်းသၢင်ႈႁႃၵိၼ်လဵင်ႉတွင်ႉတီႈၼၼ်ႈၼႃႇ။ တွင်းဝႆႉလႄႈၼႃႇ။ ယူႇလီၵိၼ်လီ ယႃႇပေၽိတ်းပၵ်းပိူင်မၢႆမီႈမိူင်းပိူၼ်ႈၼႃႇ၊ ယူႇႁႂ်ႈသငူပ်ႇသငူပ်ႇၼႃႇ။ သပ်ႉပိတိယေႃးၵႃႇ ပဵၼ်ၽေးလၢၼ်ႇဢၼ်ႇတရႄႇ ၸဵမ်သေ ၵူၼ်းမွႆးၶိုၼ်ႈၼမ်ၼႃႇတၢင်းလူင်။ ဝိဝႃႇသၼ်ႇတု ၸဵမ်တီႈၼႂ်းတူဝ်ၼွၵ်ႈတူဝ် ၼႂ်းႁိူၼ်းၼွၵ်ႈႁိူၼ်း ၼႂ်းဝၢင်းၼွၵ်ႈဝၢင်း သၢင်ႈလၢင်းပၢင်ႇ ယုတ်ႈႁၢႆသဵင်ႈသဵင်ႈလူၺ်ႈတၢင်း သေႃးၵေႃႈ လွင်ႈလႆႈၶီၸႂ် ၼႅင်ၸႂ်ၼႂ်းၶေႃး သၽေႃးမႆႈ သေႃးၵမႃးၵၢႆႇတဝ်ႈသူ ရေႃးၵေႃႈ ၸဵမ်တီႈယေႃးၵႃႇ ဢၼႃႇ 96 ၸိူဝ်ႉ ၸၢင်ႈတိူဝ်ႉထုၵ်ႇႁၢင်ႈ ထၢင်ႇယူႇတူဝ်ၶိင်း ဝိၼႃႇသၼ်ႇတု ႁႂ်ႈမၼ်းယူတ်းသဵင်ႈႁၢႆပၢင် ၸိူင်ႉၼင်ႇၼမ်ႉယွၼ်ႇလွတ်ႈတူင်ႇသႂ်ႇမႂ်ႇမူဝ် ႁႂ်ႈလႆႈၵတ်းၸႂ်ယဵၼ်ၶေႃး မၼေႃးပျေႃႇသိူဝ်းၼူဝ်ႇ ၵူႈမိူဝ်ႈလူၺ်ႈတၢင်း ဢၼ်ႇတရႃႇယႃႇၵႃႇ ပဵၼ်ၽေးလၢၼ်ႇယၢၼ်သူ ၵူႈလွင်ႈၵွင်ႈၵၢင်ႇႁွၵ်ႇလၢပ်ႇ ယိုဝ်းတၢပ်ႇပေႃႉတႅၼ်ႇၼၵ်း ဢသၢၵ်ႈဢၼ်ႇတရႄႇတင်းလၢႆ တေတူင်ႇႁႃၵၼ် ၵႃႈတီႈတူဝ်ၶိင်းယိင်းၸၢႆး ၶိင်းၼၢႆးတင်းလၢႆ ၸိူဝ်းဢၼ်ပဵၼ်သၢႆၽႅဝ်မႃး မူႇၸႃႇလူႇတၢၼ်းပူင်တီႈၼႆႈ မႃႇၽဝၼ်ႇတု ယႃႇႁႂ်ႈလႆႈပဵၼ်သေၵမ်း ယၢမ်းၼွၼ်းယၢမ်းၵိၼ် ယၢမ်းဢၼ်ပႆတိၼ်တမ်းဝၢင်း သၢင်ႈလၢင်းၸိုၼ်ႈႁူဝ်ႁူင်ႇသႃႇယႃႇ သုၶီ ႁႂ်ႈလႆႈယူႇလူၺ်ႈ ၵႃႇယသုၶ ၸိတ်ႉတသုၶမ်ႇ သွင်သၢမ် ပျေႉၸုမ်ႇထူၼ်ႈၶျၢမ်းသႃႇၸႂ်ၶေႃး တီႈၵႃႇယုၵေႃႈ ပေႃးဝႃႈႁႂ်ႈဢၼ်ဢႃႇယုထူၼ်ႈပၢၵ်ႇ သၢၵ်ႈၵေႇထဝ်ႈယၢဝ်းၵႂႃႇသုတ်းပၢၼ် ငၢႆးမိူၼ်ၶုၼ်လူင်သၵျႃႇဝတီႇ တင်းၼိပ်ႉပၢၼ်ႇၵၢင်ယၢၼ်ၵူဝ်ႁၢင်ႈ ပၢၼ်သၢၵ်ႈတၢၼ်းၼပ်ႉၶၢၼ်ဢၢၼ်ႇၼမ်ၵႂၢင်ႈလူၺ်ႈတႃႉ ၼင်ႇၵႃႈၵႂၢမ်းယမ်တင်းၼမ် ယႃႇပွင်သူးတွင်း ၶေႃႈၵႂၢမ်းဝၢၼ်ဝၢၼ်ဝႆႉတိူင်ႇၵဝ်ႇ ၸွမ်းၼင်ႇဢလူဝ်ႇတူဝ်ၵဝ်ႇ သိၵ်ႉသၼ်ႇတ ယွႆႈဢၢင်ႈလၢႆၽဝ်ႇ တဵမ်ထူၼ်ႈၸေးၵူႈၽႂ်မၼ်း သိူဝ်းမူၼ်ႈၸႂ်ၵူႈၼႂ်ၶမ်ႈၶိုၼ်းဝၼ်းလူၺ်ႈတႃႉ မူၼ်ႈၼွႆႉမူၼ်ႈၼေႃႈ။